ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တိူဝ်ႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇႁၢႆ ၶဝ်ႈပဵၼ်ဢွၵ်ႇ လူႉပွင်း ၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈၼႆႉ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵႂႃႇၼႆႉ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉၼႆ ယႃႇပေဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉ ယႃႇပေပွင်းၼႆၵေႃႈဢမ်ႇလႆႈ။ တီႈတႄႉတႄႉမၼ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ ဢမ်ႇၸႂ်ႈတူဝ်ႁဝ်းၼႃႇ၊ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆႉ ဝူၼ်ႉထတ်းသၢင်တူၺ်း လွင်ႈၸႂ်တီႈမၼ်းပဵၼ်ယူႇ။ ပေႃးယဝ်ႉ မၼ်းၽူင်ႉပိဝ်ၵႂႃႇတၢင်းလင်၊ ၵမ်းပေႃးယဝ်ႉ မၼ်းၽူင်ႉပိဝ်ၵႂႃႇတၢင်းၼႃႈ၊ ၵမ်းပေႃးယဝ်ႉၵေႃႈ မၼ်းဢမ်ႇဝူၼ်ႉသင်။ ဢၼ်မၼ်းၽူင်ႉပိဝ်ၵႂႃႇတၢင်းလင်ၼၼ်ႉ မိူၼ်ၼင်ႇၵူၼ်းတၢႆ မၼ်းပေႃးသုတ်းသဵင်ႈၵႂႃႇယဝ်ႉ။ ဢၼ်မၼ်းၽူင်ႉပိဝ်ၵႂႃႇတၢင်းၼႃႈၼႆႉ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်မၼ်းဢမ်ႇဝူၼ်ႉသင်လႃးလႃးၼၼ်ႉ သမ်ႉမိူၼ်ၼင်ႇၵူၼ်းမွတ်ႇ။ ၵေႃႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ၊ မၼ်းပိဝ်ၵေႃႈႁူႉဝႃႈမၼ်းပိဝ်ယူႇ။ ယွၼ်ႉပိူဝ်ႈသင်လႄႈ ပေႃးဢမ်ႇထိင်းလႆႈလႃႇ၊ ယွၼ်ႉပိူဝ်ႈသင် ပေႃးမိူၼ်လိင်းဝႆႉလႃႇ၊ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ႁႃတီႈၵိုတ်းတီႈလိုဝ်ႈ ဢမ်ႇမီးၼႆ။ ၵွပ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ႁဝ်းၼႆႉ မၼ်းၵေႃႈဢမ်ႇၸႂ်ႈ။ ပေႃးမၼ်းၸႂ်ႈၼႆ ႁဝ်းလူဝ်ႇသင်ႇလႆႈ ၸီႉလႆႈ လူဝ်ႇဝၢင်းၶပ်းမၼ်းလႆႈ လူဝ်ႇဢုပ်ႉပိူင်ႇမၼ်းလႆႈ။ ယွၼ်ႉဝႃႈမၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ၸႂ်ၼႆႉၵေႃႈ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ဢမ်ႇပျေႃႇဢမ်ႇမူၼ်ႈဢမ်ႇသိူဝ်း။ ထမ်ႇမတႃႇၶွင်လူၵ်ႈလေႃးၵၼႆႉ ပေႃးဢၼ်တုၵ်ႉၶၽုတ်းပေႃႇမႃးၼႆႉ သမ်ႉၵူဝ်၊ ပေႃးသုၶၽုတ်းပေႃႇမႃးၼႆႉ သမ်ႉၸူမ်းၼႆႉ။ ဢၼ်ၼႆႉပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရ။ တုၵ်ႉၶၽုတ်းပေႃႇမႃးၵေႃႈ ယႃႇပေၵူဝ်၊ သုၶၽုတ်းပေႃႇမႃးၵေႃႈ ယႃႇပေၸူမ်း၊ ယွၼ်ႉဝႃႈမၼ်းၵိုမ်းဢီႈဢၼ် မၼ်းပဵၼ်ဢၼတ်ႉတ။ ၼႂ်းလမ်ႇလွင်ႈႁူဝ်ပိုၼ်းငဝ်ႈမၼ်းတႄႉၼႆႉၵေႃႈ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းမီးႁဝ်းၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်းတႄႉ၊ မၼ်းပဵၼ်ဢၼတ်ႉတ။ လႄႈၵမ်းၼႆႉ ႁဝ်းသမ်ႉၶိုၼ်းသိုပ်ႇမႃးႁေႃးတြႃး ဢၼ်မၼ်းပႆႇသုတ်းတိူဝ်ႉ မိူဝ်ႈသိုၼ်းၼၼ်ႉ ႁဝ်းႁေႃးၵပ်းၵၢႆႇလူၺ်ႈ ရူႇပၶၼ်ႇထႃႇ ပိ တုၵ်ႉၶ ဢၼတ်ႉတႃႇ ဢၼ်ၸဝ်ႈၵေႃးရၺ်ႇၺ ပဵၼ်ၸဝ်ႈရႁၼ်းတႃႇၵႂႃႇ။ ၸဝ်ႈဝပႃႉသမ်ႉပဵၼ်သေႃးတႃႇပၼ်ႇ။ လိူဝ်သေသၢမ်ၸဝ်ႈၼႆႉ ယင်းတိုၵ်ႉပဵၼ်လွင်း တိုၵ်ႉပဵၼ်ၵႅမ်မၼ်းယူႇ ဢမ်ႇပႆႇပဵၼ်သင်တိူဝ်ႉ။ ၼႆႉႁဝ်းသမ်ႉၶိုၼ်းမႃးသိုပ်ႇႁေႃး ၵူဝ်မၼ်းၶၢတ်ႇတွၼ်ႈ ၶၢတ်ႇပုတ်းၵႂႃႇ။ ၵွပ်ႈပိူဝ်ႈဝႃႈ မိူဝ်ႈဝႃးၼႆႉ မၼ်းသမ်ႉ ပေႃးတေႁေႃးၵႂႃႇၼႆႉ မၼ်းသမ်ႉတေယၢဝ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ မႃးၼႂ်းတွၼ်ႈသွင်ၼႆႉၼႆႉ တီႈတႄႉၵေႃႈ ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးထိုင်ၶၼ်ႇထႃႇႁႃႈပိူင်ၼင်ႇၵဝ်ႇ။ ၵူၺ်းၵႃႈ ႁဝ်းႁူႉတွၼ်ႈလႂ်တွၼ်ႈၼၼ်ႉ တီႈလႂ်တီႈၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ပေႃးႁူႉယဝ်ႉၼႆၵေႃႈ မၼ်းၶိုၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းသမ်ႉႁေႃးၵပ်းၵၢႆႇလူၺ်ႈ ၽြႃးပဵၼ်ၸဝ်ႈဝႃႈ သင်ႁဝ်းထၢင်ႇဝႃႈ ဝိၺႃႇၼၶၼ်ႇထႃႇ ၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇ သုၶႃႇ၊ ဝိၺႃႇၼၶၼ်ႇထႃႇ ဢတ်ႉတႃႇ။ သင်ဝႃႈႁဝ်းယုမ်ႇယမ်ဝႃႈ ၸႂ်ႁဝ်းၼႆႉ မၼ်ႈၵိုမ်းၼႆၸိုင် ႁဵတ်းသင်ႁႂ်ႈဢမ်ႇထိင်းလႆႈလႃႇ ၸႂ်ၼႆႉ၊ ႁဵတ်းသင်သမ်ႉမိူၼ်ၼင်ႇၸႂ်ႁဝ်းလႃႇ။ ၵမ်းၵေႃႈလီ ၵမ်းၵေႃႈႁၢႆႉလႃႇ။ ယၢင်ႇဢၼ်တီႈႁဝ်းဝူၼ်ႉယူႇၼႆႉ သမ်ႉပဵၼ်တီႈဢၼ်မိူၼ်ၼင်ႇႁဝ်းဝူၼ်ႉလႃႇ။ ယွၼ်ႉပိူဝ်ႈသင်ၼႆ မၼ်းသမ်ႉမီးလွင်ႈတၢင်းလႅၵ်ႈလၢႆႈယူႇလႃႇ ၸႂ်ၼႆႉ သမ်ႉပိၼ်ႇၸႂ်ငၢႆႈ ပေႃးတၼ်းၼၼ်ႉလႃႇ။ ၵမ်းၵေႃႈလီ ၵမ်းၵေႃႈႁၢႆႉလႃႇ။ ယွၼ်ႉဝႃႈ ဢမ်ႇၸႂ်ႈယွၼ်ႉပိူဝ်ႈဝႃႈ မၼ်းမၼ်ႈၵိုမ်းႁိုဝ်ၼႆ။ သင်ဝႃႈမၼ်းပဵၼ်သုၶ မိူၼ်ၼင်ႇႁဝ်းထၢင်ႇတႄႉၼႆတႄႉ ၸႂ်ႁဝ်းၼႆႉ မၼ်းလူဝ်ႇပျေႃႇမူၼ်ႈသိူဝ်းဝႆႉယူႇသေႇသေႇ၊ ဢမ်ႇမီးလွင်ႈၶီၸႂ်မွင်ၸႂ်၊ ဢမ်ႇမီးလွင်ႈတၢင်းၼႅင်ၸႂ်၊ ထုၵ်ႇလီမီးလွင်ႈတၢင်းသိူဝ်းၸႂ်ဝႆႉယူႇ 24 ၸူဝ်ႈမူင်း၊ ထုၵ်ႇလီမီးဝႆႉယူႇတင်းဝၼ်း၊ ထုၵ်ႇလီမီးဝႆႉယူႇတင်းဝူင်ႈ၊ ထုၵ်ႇလီမီးဝႆႉယူႇတင်းလိူၼ်၊ ထုၵ်ႇလီမီးဝႆႉယူႇတင်းပီၼင်ႇၵဝ်ႇ။ သင်ဝႃႈမၼ်း ဝိၺ်ႇၺၢၼ်ႇၸႂ်ႁဝ်းၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ မိူၼ်ၼင်ႇႁဝ်းဝူၼ်ႉ ႁႂ်ႈမၼ်းပဵၼ်မႃးၵမ်းလဵဝ် ႁႂ်ႈမၼ်းၽုတ်းမႃးၵမ်းလဵဝ် ႁႂ်ႈမၼ်းပဵၼ်မိူၼ်ၼင်ႇႁဝ်းသင်ႇလႆႈ ၵူႈၸိူဝ်ႉၵူႈလွင်ႈၼႆႉ သမ်ႉဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပဵၼ်လႆႈလႄႈ ၸင်ႇလႆႈဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ လႄႈ ပွင်ႇဝႃႈ ၸႂ်ၼႆႉ ဢမ်ႇမၼ်ႈၵိုမ်း၊ ပွင်ႇဝႃႈ ၸႂ်ၼႆႉ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ယွၼ်ႉဝႃႈ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတ။ ဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ ပေႃးဝႃႈ လႄႈ ယွၼ်ႉပိူဝ်ႈၼၼ်လႄႈ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ယွၼ်ႉပိူဝ်ႈဝႃႈ ၸႂ်ႁဝ်းၼႆႉ မၼ်းဢမ်ႇမၼ်ႈၵိုမ်း ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆၼၼ်ႉ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ တုၵ်ႉၶၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈဢၼ်ၼႆႉ သင်ဝႃႈမၼ်းပျေႃႇၸႂ်မႃး ႁၢႆၵမ်းလဵဝ် ပဵၼ်လႆႈယူႇႁႃႉၼႆ။ ႁဝ်းဝူၼ်ႉတူၺ်း 1 ဝၼ်း 1 ဝၼ်း 1 ၶိုၼ်း 1 ၶိုၼ်း ပေႃးၸႂ်ဝူၼ်ႉၵႂႃႇလွင်ႈတႂ်ႈလွင်ႈၼိူဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆ ႁဝ်းလူဝ်ႇၵိုတ်းမၼ်းလႆႈ။ ပေႃးမၼ်းပဵၼ်ႁွင်ႈႁဝ်းတႄႉ မၢင်ၽွင်ႈမၢင်ပွၵ်ႈၼႆႉ တိုၼ်းၶိုၼ်းၵေႃႈ ဢမ်ႇၸၢင်ႈၼွၼ်းၼေႃႈ ပေႃးႁဝ်းဝူၼ်ႉမႃး။ မၢင်ပွၵ်ႈၵိၼ်ၶဝ်ႈ ၸႂ်မၼ်းပိဝ်ၼႃႇ။ မၢင်ပွၵ်ႈႁဵတ်းတြႃးမႃး ႁဵတ်းယူႇမိူဝ်ႈလဵဝ် ယင်းပိဝ်ၼႃႇ။ မၢင်ပွၵ်ႈတိုၼ်းၸဵပ်းၵေႃႈ တိုၼ်းပိဝ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၸႂ်တီႈဢၼ်ႁဝ်းထၢင်ႇဝႃႈ ပဵၼ်ႁဝ်းမီးႁဝ်းၼႆႉ ထၢင်ႇဝႃႈမၼ်းမၼ်ႈၵိုမ်းတႄႉ ထၢင်ႇဝႃႈမၼ်းပဵၼ်သုၶတႄႉ ထၢင်ႇဝႃႈမၼ်းပဵၼ်ဢတ်ႉတတႄႉၼႆႉ တႄႉ ၽြႃးပဵၼ်ၸဝ်ႈဝႃႈ သင်မၼ်းမၼ်ႈၵိုမ်းတႄႉ သင်ဝႃႈမၼ်းပဵၼ်သုၶတႄႉ သင်ဝႃႈမၼ်းပဵၼ်ဢတ်ႉတတႄႉၼႆႉ ႁဵတ်းသင်သမ်ႉ မီးလွင်ႈတၢင်းလႅၵ်ႈလၢႆႈႁဵတ်းသင်ၸႂ်ၼႆႉ ႁဵတ်းသင်သမ်ႉ ဢမ်ႇမီးလွင်ႈပျေႃႇဝႆႉလႃႇ ႁဵတ်းသင်သမ်ႉ ဢမ်ႇၸီႉသင်လႆႈလႃႇ။ ယွၼ်ႉပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇတေပဵၼ်တုၵ်ႉၶ။ ယွၼ်ႉဝႃႈ ဢမ်ႇမၼ်ႈၵိုမ်းပဵၼ်တုၵ်ႉၶၼၼ်ႉၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ႁဝ်း။ ယႃႇပေထၢင်ႇဝႃႈ မၼ်းပဵၼ်ၸႂ်ႁဝ်း။ လဵဝ်ၼႆႉ ႁဝ်းဝႃႈ ဢေႃႈ ၵပ်းၵၢႆႇလူၺ်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး တင်ႈတႄႇ ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ ၼင်ႇၵဝ်ႇ ႁေႃးမိူၼ်ၼင်ႇႁဝ်းဝႃႈမႃးၼႆႉ။ ၵူၺ်းၵႃႈ ႁဝ်းၶႂ်ႈႁႂ်ႈႁူႉလွင်ႈၸႂ်ၵၼ်ၼႆႉ ႁဝ်းယၢင်ႈၶဝ်ႈမႃးၸူးၼႂ်းလွင်ႈၸႂ်။ ဢၼ်မိူဝ်ႈသိုၼ်းၼႆႉ ႁဝ်းဝႃႈလွင်ႈယုၵ်ႉ လွင်ႈတူဝ် တီႈဢၼ်ႁဝ်းယုမ်ႇယမ်ဝႃႈပဵၼ်တူဝ်ၼႆႉ ၼႂ်းၶၼ်ႇထႃႇၼႆႉ မၼ်းပဵၼ်ယုၵ်ႉ။ ယုၵ်ႉၼႆႉ မၼ်းမီးသၽႃႇဝ သိုပ်ႇပဵၼ်သိုပ်ႇလု။ ၸႂ်ၼႆႉ မၼ်းမီးသၽႃႇဝ ႁူႉၸၵ်းဢၼ်တီႈမၼ်းသိုပ်ႇပဵၼ်သိုပ်ႇလုၼႆႉ။ ၸႂ်တီႈမၼ်းပဵၼ်ၵႂႃႇပဵၼ်မႃး ၵမ်းလီၵမ်းႁၢႆႉၵေႃႈ မၼ်းၵေႃႈမီးလွင်ႈတၢင်းသိုပ်ႇပဵၼ်သိုပ်ႇလု။ ဢၼ်သိုပ်ႇပဵၼ်သိုပ်ႇလုၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်း ၼၼ်ႉမၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇလႆႈ ၼၼ်ႉမၼ်းပဵၼ်ဢၼတ်ႉတ။ ၼႆႉပွင်ႇဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၼႆႉ ပေႃးလႆႈႁဵတ်းမၼ်း ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ တုၵ်ႉၶႃႇ။ ဢၼ်ၼႆႉ လၢႆးႁၼ်မၼ်း လၢႆးဝူၼ်ႉဝၢင်း လၢႆးႁဵတ်းမၼ်းၼၼ်ႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၸႂ်ႁဝ်းတႄႉၼႆ ႁဝ်းထုၵ်ႇလီဢုပ်ႉပိူင်ႇၽွင်းငမ်းလႆႈ ၵူႈၸိူဝ်ႉၵူႈလွင်ႈလူး။ မၢင်ၵေႃႉၼႆႉ မၼ်းယိူၼ်ႉလႆႈတူဝ် ၵူၺ်းၵႃႈ မၼ်းဢမ်ႇယိူၼ်ႉလႆႈၸႂ်။ ပေႃးထိုင်တီႈႁဵတ်းၵၢၼ်တြႃးမႃးၼႆႉ ဢလူဝ်း တေတၢႆယဝ်ႉ တေပုတ်းတေၶၢတ်ႇယဝ်ႉၼႆ ၸၢင်ႈမေႃၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ႁဝ်းဝႃႈ ႁဝ်းၼင်ႈမႃးႁိုင်မွၵ်ႈၵႃႈၼႆႉတႄႉၵေႃႈ ၵူၺ်းဝႃႈ မၼ်းၵေႃႈၸဵပ်းႁင်းၽႂ်ႁင်းမၼ်းၼင်ႇၵဝ်ႇ။ ၵူၺ်းၵႃႈၵေႃႈ ယႃႇပေယွၼ်ႇယၢၼ်းထွႆလင်။ ဢၼ်ႁဝ်းယၢမ်ႈၼင်ႈၵေႃႈ ၼင်ႈႁိုင်မၢၼ်ႇမၢၼ်ႇၵၼ်။ ႁဝ်းယၢမ်ႈတၢင်ႇၵေႃႈ တၢင်ႇတိၵ်းတိၵ်း ယႃႇပေဢဝ်လူင်း။ မျၢတ်ႈၵေႃႈ ႁဝ်းယႃႇပေသုမ်း။ မိူၼ်ႁဝ်းၼင်ႈၶတ်းၽဵတ်ႉၼၼ်ႉၵေႃႈ ၼင်ႈၵႂႃႇ တေႃႇထိုင်မၼ်းပေႃးသုတ်း မၼ်းတေႁူႉဢရသႃႇမၼ်းမႃးၵမ်းလဵဝ်ဢႃႈ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ ပဵၼ်တၢၼ်ႇႁိုဝ်ၼႆ ပေႃးႁဝ်းႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းလႆႈၼႆၵေႃႈ ၸဵပ်းသုတ်း တုၵ်ႉၶသုတ်း ဢတ်ႉတတူၵ်းပုတ်းၶၢတ်ႇၵႂႃႇ။ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉပုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇႁၢၵ်ႈ တတ်းဢတ်ႉတၵႂႃႇ။ တႄႉဝႃႈ ဝေႇတၼႃႇ ပေႃးမၼ်းလူႉယဝ်ႉၼႆ မၼ်းလူဝ်ႇလႆႈသုတ်းထႅင်ႈၵွၼ်ႇၼႃႇ၊ မၼ်းလူႉဢၼ်လဵဝ် မၼ်းပႆႇၸႂ်ႈတႄႉ။ ဝေႇတၼႃႇၼႆႉ မၼ်းတေသုတ်း။ ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆၵေႃႈ ဢတ်ႉတၼႆႉ မၼ်းတေတူၵ်းၶၢတ်ႇပႅတ်ႈ။ ပေႃးတူၵ်းၶၢတ်ႇပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသၸ်ႉၸႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ၸဝ်ႈဝပ်ႉပၼႆႉ ပွင်ႇၼႆႉ ပေႃးပွင်ႇယဝ်ႉၼႆၵေႃႈ ၶိုၼ်ႈပဵၼ်ရႁၢၼ်းတႃႇၵမ်းလဵဝ်ဢႃႈ။ ဢဝ်တင်ႈတႄႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇ ၶိုၼ်ႈသၢမ်မၵ်ႉၵမ်းလဵဝ်ဢႃႈ။ ၸဝ်ႈၽတ်ႉတိယၵေႃႈ ပဵၼ်သေႃးတႃႇပၼ်ႇၵႂႃႇ။ ပေႃးဝႃႈ ဢၼတ်ႉတလၵ်ႉၶၼႃႇ သုတ်းၵႂႃႇယဝ်ႉၵေႃႈ လႆႈတြႃးၵႂႃႇ။ ၼႆႉႁဝ်းဝႃႈ ဝၼ်းမိူဝ်ႈၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဝိၺၢၼ်ႇၼၶၼ်ႇထႃႇ လွင်ႈၸႂ် ၵွပ်ႈပိူဝ်ႈဝႃႈ မၼ်းသိုပ်ႇတေႃႇၵၼ် မိူဝ်ႈဢၼ်ဝၼ်းသိုၼ်းပူၼ်ႉမႃးၼၼ်ႉ ႁဝ်းဝႃႈလွင်ႈယုၵ်ႈ ႁဝ်းဝႃႈလွင်ႈထမ်ႇမသၸ်ႉၸႃႇ ႁဝ်းဝႃႈလွင်ႈဢၼ်ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးဢၼ်တီႈလမ်ႇလွင်ႈ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးတီႈပဵၼ်ပရမတ်ႉ ပဵၼ်ပရမတ်ႉထသၸ်ႉၸႃႇ ပဵၼ်တြႃးတီႈဢၼ်လမ်ႇလွင်ႈၼႃႇလႄႈ ၸင်ႇတေႁေႃးယဝ်ႉႁေႃးထႅင်ႈ ႁေႃးယူႇပဵၼ် 5 ဝၼ်းထတ်းၵၼ်ၼႃႇ။ ၵွပ်ႈပိူဝ်ႈမၼ်းလမ်ႇလွင်ႈတႄႉတႄႉလႄႈ ၸင်ႇတေႁေႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းယုၵ်ႈၵေႃႈယဝ်ႉ ၼႂ်းဝိၺ်ႇၺၢၼ်ႇၵေႃႈယဝ်ႉ ဢၼ်ႁဝ်းထုၵ်ႇလီယၢၵ်ႈတူၺ်းၼၼ်ႉ ယႃႇပေဢဝ်သတိႁႅင်းပူၼ်ႉ ယႃႇပေဢဝ်သမႃႇထိႁႅင်းပူၼ်ႉ။ ပေႃးဢဝ်သတိႁႅင်းပူၼ်ႉၼႆ မၼ်းမိူၼ်ၼင်ႇၵိင်ႈၸွမ်း မိူၼ်ၼင်ႇမၢၵ်ႇလေႃႉဝူဝ်းဢႃႈ။ ဢဝ်ၸႂ်ႁဝ်းၵႂႃႇယူႇတီႈမၢၵ်ႇလေႃႉမၼ်းၼႃႇ။ ပေႃးသတိႁႅင်းပူၼ်ႉၵေႃႈ မၼ်းတေတိုဝ်ႉၸၼ်ႁဝ်းၵႂႃႇတူၺ်းမၼ်းတိၵ်းတိၵ်း။ ဢၼ်ၸဵပ်းၼႆႉႁဝ်းလူဝ်ႇ ဢၼ်ၸဵပ်းၼႆႉမၼ်းႁၼ် ႁဝ်းသမ်ႉတေလႆႈတူၺ်းတီႈလႂ်လႃႇ။ တူၺ်းတီႈႁူႉဝႃႈဢၼ်မၼ်းၸဵပ်း ယႃႇပေၵႂႃႇၸွမ်းတီႈဢၼ်ႁၼ်ဝႃႈမၼ်းၸဵပ်းၼၼ်ႉ။ လူဝ်ႇတူၺ်းတီႈတူဝ်ႁူႉ ႁူႉဝႃႈဢၼ်မၼ်းၸဵပ်းၼၼ်ႉ။ မၢင်ၽွင်ႈမၢင်ပွၵ်ႈၼႆႉ ပေႃးသတိႁဝ်းယၢင်ႈၼႆႉ ႁဝ်းတေဢဝ်သတိႁဝ်း ၵႂႃႇယူႇတီႈၸဵပ်းဢႃႈ ၵႂႃႇတူၺ်း ပေႃးၸွတ်ႇတင်ႈတႄႇၸိၵ်းႁူဝ်တေႃႇပၢႆတိၼ် တူၺ်းပေႃးတူဝ်ႈၵႂႃႇမူတ်း တူၺ်းႁၢႆဝႃႈႁၢႆယူႇ။ ၵူၺ်းၵႃႈ ပေႃးႁၢႆဢၼ်ၼိုင်ႈယဝ်ႉ ဢၼ်ၼိုင်ႈသမ်ႉၽုတ်းမႃးထႅင်ႈၼႆႉ။ ပေႃးဢဝ်သတိတူၺ်းၼႆႉ ႁဝ်းတေၵႂႃႇထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးၼမ်ႉမီးတူဝ် ၵိလေႇသႃႇၼႆႉ ထၢင်ႇဝႃႈမၼ်းမီးၼမ်ႉမီးတူဝ် ပေႃးႁဝ်းတူၺ်းတူၺ်း မၼ်းႁၢႆၵႂႃႇၵေႃႈ မၼ်းတေလႆႈ မၼ်းၸႂ်ႈ ၼၼ်ႉပဵၼ်သတိၼမ်းၼႃႇ။ မၼ်းတေတိုဝ်ႉၸၼ်ႁဝ်းၵႂႃႇတူၺ်းမၼ်းတိၵ်းတိၵ်း ၵူၺ်းၵႃႈႁဝ်းလူဝ်ႇႁၼ်ယူႇ ၵူၺ်းၵႃႈယႃႇပေၸွမ်းဢၼ်ႁၼ်ၼၼ်ႉ ႁႂ်ႈႁူႉၸၵ်းဢၼ်ႁၼ်ၼၼ်ႉၼႃႇ။ ဢၼ်ၼႆႉပဵၼ်ၺၢၼ်ႇ ႁူႉၸၵ်းဢၼ်ၸဵပ်းဢၼ်သႅပ်ႇၼႆႉ မၼ်းပဵၼ်တီႈႁူႉ မၼ်းပဵၼ်တီႈႁၼ်။ မၢင်ၽွင်ႈမၢင်ပွၵ်ႈ မၼ်းတိုဝ်ႉၸၼ်ႁဝ်းၵႂႃႇတီႈႁူႉ မၼ်းတိုဝ်ႉႁဝ်းၵႂႃႇတီႈႁၼ် ၸွမ်းမၼ်းၵႂႃႇတိၵ်းတိၵ်းၼႆႉ ပေႃးႁဝ်းႁၼ် ၵူၺ်းၵႃႈႁဝ်းသမ်ႉဢမ်ႇႁူႉ ပေႃးႁဝ်းႁၼ်ယူႇတီႈၼၼ်ႈၼႆႉၼႃႇ ဢမ်ႇႁူႉ။ ပေႃးဢဝ်သတိၼမ်းၼႃႇႁႅင်းပူၼ်ႉၼႆႉ မၼ်းတေပဵၼ်ၸိူင်ႉၼၼ်။ ၵေႃႈလႄႈ ပေႃးဢဝ်သမႃႇထိႁႅင်းပူၼ်ႉၼႆႉၶႃႈ ႁၼ်ယူႇသမ်ႉဢမ်ႇဝူၼ်ႉ ၵမ်းၼႆႉသမ်ႉ ႁၼ်ၵူၺ်းၵႃႈဢမ်ႇဝူၼ်ႉ ၼႆႉမိူၼ်ၼင်ႇဝူဝ်းဢႃႈ။ ပေႃးဢဝ်သမႃႇထိႁႅင်း ပေႃးဢဝ်သတိႁႅင်း မိူၼ်ၼင်ႇမၢၵ်ႇလေႃႉဝူဝ်းဢႃႈ။ တေလႆႈဝႆႉၸႂ်ၸိူင်ႉႁိုဝ်ၼႆ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဢႃႈ။ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ မိုဝ်းၶွၼ်ၼိုင်ႈယႅပ်ႉၶွၼ်ႉ ၼင်ႇႁိုဝ်လႄႈမၼ်းတေႁၼ်ၽိတ်းဝူၼ်ႉၽိတ်း ၼင်ႇႁိုဝ်လႄႈမၼ်းပေႃးတေႁၼ်မၢၼ်ႇမႅၼ်ႈဝူၼ်ႉမၢၼ်ႇမႅၼ်ႈၼၼ်ႉ ထိင်းဝူဝ်းလီလီ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆႉၵေႃႈ ပၼ်မၼ်းၵိၼ်ယိူဝ်ႈၵိၼ်ယႃႈ ပၼ်ၵိၼ်ၼမ်ႉဢဝ်ဢႃႈ။ လေႃႉၵေႃႈႁၢင်ႈႁႅၼ်းလီဢဝ်ဢႃႈ။ ဝူဝ်းၵေႃႈပၼ်ၵိၼ်ဢိမ်ႇဢဝ်ဢႃႈ။ ၼႂ်းၶၢဝ်းတၢင်း တေဢဝ်မၼ်းၵႂႃႇ 2 ၸူဝ်ႈမူင်းလႄႈ လႆႈဝႃႈမၼ်းတဵမ်ထူၼ်ႈယဝ်ႉဢႃႈ။ ဢမ်ႇလူဝ်ႇပေႃးလႆႈမႆႈၸႂ်ၵပ်းမၼ်းၼႃႇ ဝူဝ်းၼၼ်ႉ။ ပေႃးမၼ်းၵႂႃႇၵႂႃႇ ပေႃးၵႂႃႇႁၼ်ယိူဝ်ႈယႃႈၶဵဝ် ၶႂ်ႈၵိုတ်းၵိၼ်ၼႃႇ ၵမ်းၼႆႉ ပေႃးမၼ်းၵိၼ်ယဝ်ႉ မၼ်းတေၶီႈ သမ်ႉတေၵိၼ်ၶီႈယူႇတိၵ်းတိၵ်း ဢမ်ႇထိုင်ဢီႈပွၵ်ႈၼၼ်ႉၼႃႇ။ ပေႃးၼၼ် ပႆႇၸႂ်ႈတိူဝ်ႉ ပႆႇလႆႈၵိၼ်တိူဝ်ႉ ၵွပ်ႈပိူဝ်ႈဝႃႈ ႁဝ်းပၼ်ၵိၼ်ယဝ်ႉ ပေႃးၵုမ်ႇၵႂႃႇၵိၼ်ယူႇတိၵ်းတိၵ်းတႄႉ မၼ်းဢမ်ႇထိုင်ဢီႈပွၵ်ႈဢႃႈ တေလႆႈထိင်းဝူဝ်းတူဝ်ၼႆႉ။ ပေႃးၵႂႃႇသဵၼ်ႈတၢင်းသိုဝ်ႈသိုဝ်ႈ ယင်းတေလႆႈထိင်းၼင်ႇၵဝ်ႇ။ ယႃႇပေဝႃႈ ပွႆႇဢဝ်ၸႂ်ဝူဝ်းဝႃႈတႄႉ ဢမ်ႇလႆႈ မၼ်းၵိုတ်းၵႂႃႇတိၵ်းတိၵ်းဢႃႈ။ ၵမ်းႁၼ်ၵေႃႉႁၼ်ၵူႈၵေႃႈၵိုတ်းဢႃႈ ႁၼ်ၼမ်ႉၵေႃႈၶႂ်ႈၵိုတ်းဢႃႈ ႁၼ်ယိူဝ်ႈႁၼ်ယႃႈၶႂ်ႈၵိုတ်းဢႃႈ ဢမ်ႇမီးမိူဝ်ႈထိုင်ဢီႈပွၵ်ႈဢႃႈ။ ပေႃးဢဝ်ၸႂ်ဝူဝ်းဝႃႈ ပေႃးဢမ်ႇထိင်းလႃးလႃး ဢမ်ႇထိင်းလုမ်းလုမ်းတႄႉ ပေႃးမၼ်းၵႂႃႇႁၼ်ၼမ်ႉ ၶေႃးႁႅင်ႈလူင်း ၶႂ်ႈၵိၼ်ၼမ်ႉ ပေႃးၵိၼ်ၵႂႃႇၵိၼ်မႃးၼႆႉ တွင်ႉတဵမ်မႃး ၶႂ်ႈယဵဝ်ႈဢႃႈ ၵမ်းၼႆႉ ပေႃးၶႂ်ႈယဵဝ်ႈၵေႃႈ ၵႃႈတေလႆႈလုၵ်ႉၵႂႃႇယဵဝ်ႈ။ ၼႆႉမၼ်းတေပဵၼ်ဢၼ်တရၢႆႇ တၢၼ်ႇႁဝ်းႁဵတ်းၵၢၼ်တြႃးၼႆႉ။ ၸင်ႇဝႃႈ ပေႃးႁဝ်းမႃးၼင်ႈတြႃးၼႆႉ ၶႂ်ႈယဵဝ်ႈၵေႃႈ ၶႂ်ႈၽၢႆႇဝႃႈၵေႃႈၽၢႆႇ ၶႂ်ႈၽၢႆႇၼၵ်းၵေႃႈၽၢႆႇဝႆႉၵွၼ်ႇ။ ပေႃးႁဝ်းမႃးၼင်ႈၼႆႉ ၵမ်းမၼ်းၸၢင်ႈယႃႉႁဝ်း ပေႃးတွင်ႉၵႅၼ်ႇမႃးၼႆႉ ၶႂ်ႈၽၢႆႇဝႃႈမႃးၼႆႉ ႁဝ်းလုၵ်ႉၵေႃႈ မၼ်းတေသုမ်းဢႃႈ။ ၼႆႉ မိူၼ်ၼင်ႇ ႁဝ်းဝႃႈ ပိူင်တႅၵ်ႈမၼ်း မိူၼ်ၼင်ႇဝူဝ်းၼၼ်ႉၼႃႇ၊ ပေႃးမၼ်းၵႆႉၵိၼ်ၼမ်ႉတိၵ်းတိၵ်းၵေႃႈ ယဵဝ်ႈတိၵ်းတိၵ်းဢႃႈ၊ မၼ်းၵေႃႈ ဢမ်ႇထိုင်ဢီႈပွၵ်ႈဢႃႈ။ ပေႃးမၼ်းၵႆႉၵိၼ်ယိူဝ်ႈၵိၼ်ယႃႈၵေႃႈ ၸိူင်ႉၼၼ်ၼင်ႇၵဝ်ႇ။ ဢႃးလူဝ်း တွင်ႉၸဵပ်းၼႆႉ ၵိၼ်ၽိတ်းယဝ်ႉ၊ လူဝ်ႇၵိၼ်ယႃႈၵႄႈဢိတ်းၼိုင်ႈယဝ်ႉ၊ လူဝ်ႇၵိၼ်ယႃႈပူၼ်ႉပူၼ်ႉၶိုၼ်ႈၶိုၼ်ႈဢိတ်းၼိုင်ႈယဝ်ႉၼႆ သမ်ႉၵႂႃႇၵိၼ်ပႅတ်ႈလႄႈ ၸိူင်ႉၼႆ။ မၼ်းမိူၼ်ၼင်ႇဝူဝ်း ၶႂ်ႈၵိၼ်ယႃႈၼၼ်ႉၼႃႇ။ ၵေႃႈလႄႈ ပေႃးမၼ်းႁၼ်ၵေႃႉႁၼ်ၵူႈမၼ်းၼႆၼႆႉ ၸႂ်ၼႆႉၵႂႃႇတိတ်းၵေႃႉတိတ်းၵူႈဢႃႈၼႃႇ။ ပေႃးႁၼ်ၵေႃႉႁၼ်ၵူႈမၼ်းယူႇၸွမ်းတၢင်း မၼ်းၶႂ်ႈၵိုဝ်းတေလႆႈလဵၼ်ႈၸွမ်းမႃးၵမ်းၼႆႉ ပွင်ႇဝႃႈႁိုဝ်လႃႇ။ ပေႃးႁၢၵ်ႇၵႆႉႁၼ်ပိူၼ်ႈၽိုၼ်ႉ ၵႆႉႁၼ်ပိူၼ်ႈၼိုင် ႁဝ်းၶႂ်ႈၼိုင်ၸွမ်း၊ ၵႆႉႁၼ်ပိူၼ်ႈလုၵ်ႉ ႁဝ်းၶႂ်ႈလုၵ်ႉၸွမ်း။ ဢၼ်ၼႆႉတႄႉ မၼ်းဢမ်ႇလီႁဵၼ်းၵၼ်။ လွင်ႈဢၼ်ၽိုၼ်ႉၼိုင် လွင်ႈဢၼ်ၶႂ်ႈလုၵ်ႉၶႂ်ႈပၢႆႈၼႆႉ ဢမ်ႇလီႁဵၼ်း။ ဢၼ်လီႁဵၼ်းဢဝ်ၼၼ်ႉ ဢေႃႈ ပိူၼ်ႈႁဵတ်းတႄႉ ပိူၼ်ႈၼင်ႈတႄႉ ပိူၼ်ႈၶႂ်ႈလႆႈတႄႉ ဢေႃႈ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ႁဝ်းၵေႃႈလူဝ်ႇၶတ်းၸႂ်ၼႆၼႆႉ ၶၢဝ်းယၢမ်းမၼ်းၵေႃႈပူၼ်ႉမႃးလၢႆဝၼ်းယဝ်ႉဢႃႈ တေမီးထႅင်ႈပွၵ်ႈၵႃႈႁိုဝ်ၵူၺ်း။ ႁဝ်းဝႃႈ ၼႂ်းဝၼ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶိုၼ်းထူၼ်ႈႁူၵ်းၼႃႇ။ ႁဝ်းဝႃႈ တေႃႇၼႆႉၵႂႃႇၼႆႉ ထႅင်ႈသီႇၶိုၼ်းၼႆႉၼႃႇ သီႇၶိုၼ်းႁႃႈဝၼ်းၼႆႉၼႃႇ ဝေးလႃးႁဝ်းၼႆႉ မၼ်းပူၼ်ႉၶိုင်ႈယဝ်ႉၼႃႇ။ လႆႈဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈၵတ်ႉၶႅၼ်ႇႁင်းၽႂ်ႁင်းမၼ်းယူႇ။ ၵေႃႈယင်းၵၢၼ်ႉၵေႃႈ ပူၼ်ႉမႃးၶိုင်ႈၼိုင်ႈ။ ၵွပ်ႈပိူဝ်ႈၼၼ်ၼႆ ၵေႃႈႁဝ်းႁဵတ်းၸိူင်ႉၵေႃႈ ႁဵတ်းမၢၼ်ႇမၢၼ်ႇ၊ ဢမ်ႇမႅၵ်ႈၵေႃႈ ယႃႇပေႁႂ်ႈသုမ်း၊ ၼင်ႈၸိူင်ႉၵေႃႈ ၼင်ႈမၢၼ်ႇမၢၼ်ႇ။ ႁဝ်းယၢမ်ႈၼင်ႈတင်ႈတႄႇသင်မိူဝ်ႈႁူဝ်လူႇ ပိုင်ႈငဝ်ႈမၼ်းမႃးၼႆၵေႃႈ တူဝ်းတွၼ်း ထုၵ်ႇလီယိူင်ႈၵၼ်ယူႇ လွင်ႈဢၼ်တူဝ်းတွၼ်းၼၼ်ႉ။ လွင်ႈဢၼ်ထွႆၼႆႉ ဢမ်ႇလီယိူင်ႈ၊ ဢၼ်တူဝ်းတွၼ်းၼၼ်ႉ လီယိူင်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းႁဵတ်းႁႂ်ႈႁဝ်းၸဵဝ်းထိုင် ၸဵဝ်းႁွတ်ႈဝႆးၼႆႉ။ ဢၼ်ႁဝ်းၼင်ႈႁဵတ်းၸိူင်ႉၼႆ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၶႂ်ႈၸဵပ်းၵိူတ်ႇ ၵွပ်ႈပိူဝ်ႈၶႂ်ႈတုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃး သမ်ႉၵူဝ်မၼ်းၼႃႇ၊ မၼ်းလူဝ်ႇလႆႈၵူဝ်မၼ်းၼႃႇ။ ဢၼ်ႁဝ်းၼင်ႈၼႆႉ ၵွပ်ႈပိူဝ်ႈဝႃႈ ပေႃးႁၼ်ၸဵပ်းၵေႃႈ ႁၼ်ၵဝ်၊ ႁၼ်တုၵ်ႉၶမၼ်းၵေႃႈ ႁၼ်ၵဝ်၊ မၼ်းဢမ်ႇႁၼ်ပိူၼ်ႈဢႃႈ။ ပေႃးမၼ်းႁၼ်ၵဝ် သမ်ႉတေလႆႈၸုၼ်ႉတူဝ်ၵဝ် ၸႂ်ၵဝ် ၸဵပ်းၵဝ် ထႅင်ႈၼႆႉ။ ပေႃးၸုၼ်ႉလႆႈၸိူင်ႉၼႆၼႆၵေႃႈ မၼ်းတေႁွတ်ႈဢႃႈ။ တေလႆႈဝႆႉၸႂ် မိူၼ်ၼင်ႇႁိုဝ်လႃႇ၊ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဢႃႈ၊ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ မိုဝ်းၶွၼ်ၼိုင်ႈယၢပ်ႇၶွၼ်ႉ ထိင်းဝူဝ်းလီလီ မၼ်းၶႂ်ႈၵိၼ်ၵေႃႈ ယႃႇပေႁႂ်ႈၵိၼ်။ မိူဝ်ႈႁဝ်းၼင်ႈတြႃးၼႆႉ ဢမ်ႇၸႂ်ႈဝႃႈ တင်းဝၼ်းဢမ်ႇႁႂ်ႈၵိၼ်ၶဝ်ႈၵိၼ်ၼမ်ႉၼႆ ဢမ်ႇၸႂ်ႈ။ ၼႂ်းၸူဝ်ႈၶၢဝ်း 2 ၸူဝ်ႈမူင်းၼႆႉ ႁဝ်းလူဝ်ႇလႆႈမေႃထိင်း။ မၼ်းၶႂ်ႈၵိုတ်းၶႂ်ႈလိုဝ်ႈ ႁၼ်ၵေႃႉႁၼ်ၵူႈမၼ်းယူႇၼႆႉၵေႃႈ ယႃႇပေၵႂႃႇၸွမ်း လူဝ်ႇၵႂႃႇ ၼႃႈတီႈပုၼ်ႈၽွၼ်းၼႆႉ မၼ်းလူဝ်ႇသိုပ်ႇၵႂႃႇတၢင်းၼႃႈၵူၺ်း ထုၵ်ႇလီ ၵႂႃႇသေၶိင်ႇသေၶၢဝ်း ယွၼ်ႉပိူဝ်ႈလွင်ႈၼမ်ႉ ယွၼ်ႉပိူဝ်ႈလွင်ႈယႃ ယွၼ်ႉပိူဝ်ႈလွင်ႈၵေႃႉၵူႈၼၼ်ႉ ဢမ်ႇထုၵ်ႇလီၵႂႃႇႁဵၼ်းဢဝ်ၶဝ်ၼႆႉ ထုၵ်ႇလီသိုပ်ႇၵႂႃႇတၢင်းၼႃႈ။ ၸင်ႇဝႃႈ တႃႇတေထိင်းလႆႈလွင်ႈတၢင်းဢၼ်ၼႆႉၼႆႉ လွင်ႈတၢင်းသမ်ႇမႃႇတိတ်ႉထိၼႆႉ ၸၼ်ၸိူၵ်ႈဝႆႉလီလီ၊ သမ်ႇမႃႇသင်ႇၵပ်ႉပ ယၢပ်ႇၶွၼ်ႉဝႆႉလီလီၼႆႉ ပေႃးမၼ်းတိုဝ်ႉယူႇၼႆႉၵေႃႈ ၽၢတ်ႇတိၵ်းတိၵ်းၼၼ်ႉၼႃႇ။ တေႃႈၼင်ႇၵႂႃႇသဵၼ်ႈတၢင်းသိုဝ်ႈသိုဝ်ႈ ယင်းတေလႆႈထိင်းၼေႃႈ ပိူၼ်ႈႁေႃႈလေႃႉတူဝ်ၼေႃႈ ပိူၼ်ႈႁေႃႈလေႃႉဝူဝ်းၼၼ်ႉ။ ပေႃးဢမ်ႇထိင်းၼႆႉ မၼ်းၶႂ်ႈၵိုတ်းၵိုတ်းတိၵ်းတိၵ်းဢႃႈ ဝူဝ်းၼၼ်ႉ ဢဝ်ၸႂ်မၼ်းဝႃႈဢမ်ႇလႆႈ မၼ်းၵႂႃႇ ပေႃးၵႂႃႇၺႃးတၢင်းၵူင်ႉၶႅၼ်းႁၢႆႉ ပေႃးဢမ်ႇထိင်းလီလီၼႆႉ တေၵႂႃႇတၢင်းလႂ်လႃႇ မၼ်းၵေႃႈႁႃလွင်ႈတၢင်းဢၼ်ၵႂႃႇတၢင်းငၢႆႈၼၼ်ႉၵေႃႈ ပေႃးၵႂႃႇႁႃတၢင်းၵူင်ႉ ပေႃးထိုင်တီႈတၢင်းသၢမ်သဵၼ်ႈသီႇသဵၼ်ႈယဝ်ႉၼႆၵေႃႈ တၢင်းလႂ်ငၢႆႈ မၼ်းၶႂ်ႈၵႂႃႇတၢင်းၼၼ်ႉဢေႃႈ။ ပေႃးထိုင်ၶိင်ႇၼၼ်ႉမႃး ဢၼ်ၼၼ်ႉတေလႆႈထိင်းတႄႉတႄႉၼႃႇ။ ႁူႉဝႃႈသဵၼ်ႈတၢင်းမၼ်းတေၵႂႃႇၼႆႉ မၼ်းတေပဵၼ်လွင်ႈတၢင်းယၢပ်ႇၽွင်ႈ တေလႆႈၵႂႃႇသိုဝ်ႈသိုဝ်ႈဢႃႈ။ ပေႃးၵူင်ႉဝႃႈ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မၼ်းယၢပ်ႇဢိတ်းၼိုင်ႈၵေႃႈ ၵွႆႈၵွႆႈၵႂႃႇ ၵွႆႈၵွႆႈတီႇ ၵွႆႈၵွႆႈထၢင်ႇၵႂႃႇ ၵွႆႈၵွႆႈဢဝ်ယၢၼ်ႇပိင်ႇၺႃႇၼႆႉၵႂႃႇလွႆးလွႆး ဢမ်ႇၸႂ်ႈဝႃႈ တၢင်းယၢပ်ႇၵေႃႈ ၶပ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းတေမီးလွင်ႈတၢင်းပိင်ႇၺႃႇ ထတ်းသၢင် မေႃပွႆႇ မေႃၽႃႈမေႃဝၢင်း လူဝ်ႇမေႃဝူၼ်ႉ။ ဢၼ်ပွႆႇၽႃႈဝၢင်းၼႆႉ မၼ်းမီးတီႈဢၼ်ႁဝ်းဝူၼ်ႉ လူဝ်ႇမေႃဝူၼ်ႉ ပွႆႇၽႃႈဝၢင်းမၼ်း။ ပေႃးမၼ်းၽုတ်းပေႃႇမႃး လွင်ႈတၢင်းၸဵပ်းၵႅၼ်ႇ တူင်ႉတွၼ်ႈၼႄးသၢၼ်ႇၼႆႉၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဢမ်ႇဝႃႈလႆႈၼႆ ဢဝ်ထၢတ်ႈလိၼ်ၼမ်ႉလူမ်းၾႆး ၶႄလိတ်ႈၵႂႃႇ မႆႈၵတ်းဢုၼ်ႇၼၢဝ် ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ပေႃးဢၼ်ၼၵ်းဝႃႈဢွၼ်ႇၶႅင်ၼႆၵေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ၸပ်းယၢႆႈၸိုမ်းယႂ်ႇပဵၼ်လူႉၼႆ ဢေႃႈ ၼႆႉပဵၼ်ထၢတ်ႈၼမ်ႉၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼႆႉႁဝ်းႁွင်ႉဝႃႈ လွၵ်းလၢႆးတႃႇတေၵႄႈလိတ်ႈ။ သင်ဝႃႈမၼ်းၵႂႃႇလူင်လူင်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈလူဝ်ႇသိုပ်ႇဝူၼ်ႉပဵၼ်ဢၼတ်ႉတၵႂႃႇလွႆးလွႆးၼၼ်ႉၵေႃႈ မၼ်းၵေႃႈဢမ်ႇမီးသင်။ လႄႈ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ လေႃႉဝူဝ်း ဝူဝ်းၵူၼ်း ႁေႃႈလေႃႉဝူဝ်းၵေႃႈ မၼ်းတေထိုင်မိူဝ်ႈလႂ်မိူဝ်ႈၼၼ်ႉယူႇတိၵ်းတိၵ်းၵေႃႈ ဢွၼ်ႁဝ်းထိုင်ယူႇ ၵူႈဝၼ်းၵူႈဝၼ်းၵေႃႈ မၼ်းတေၵႂႃႇၶၢမ်ႈလႆႈၼႃႇ။ ပေႃးၵႆႉၵႆႉၵႂႃႇတိၵ်းတိၵ်းၵေႃႈ ၵိလေႇသႃႇၶႂ်ႈၼႃၶိုၼ်ႈၵေႃႈ မၼ်းၵေႃႈတူၵ်းၵႂႃႇၼင်ႇၵဝ်ႇ မၼ်းတေၵႂႃႇၶၢမ်ႈလႆႈ။ ႁဵတ်းတႄႉၵေႃႈ မၼ်းၵေႃႈထိုင်ၼင်ႇၵဝ်ႇ၊ ပေႃးဢမ်ႇႁဵတ်းတႄႉၵေႃႈ မၼ်းဢမ်ႇထိုင်။ လႆႈဝႃႈယၢပ်ႇၵေႃႈ ဢမ်ႇယၢပ်ႇ၊ တေလႆႈဝႃႈငၢႆႈၵေႃႈ သမ်ႉဢမ်ႇငၢႆႈၼင်ႇၵဝ်ႇ။ ပေႃးႁဵတ်းတႄႉၵေႃႈ မၼ်းဢမ်ႇယၢပ်ႇ၊ ပေႃးဢမ်ႇႁဵတ်းတႄႉတႄႉ ယၢပ်ႇၵႂႃႇၼင်ႇၵဝ်ႇ၊ မၼ်းဢမ်ႇငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးႁဝ်းသုမ်းမူႇတိၵ်းတိၵ်းၼႆတႄႉၵေႃႈ မိူၼ်ၼင်ႇႁဝ်း ဢွၵ်ႇသဵၼ်ႈတၢင်း ၶၢဝ်းတၢင်းႁဝ်းမီးလၢင်းယဝ်ႉၼႆ ၵႂႃႇမိူဝ်ႈလႂ်ၵေႃႈ သုမ်းယူႇတိၵ်းတိၵ်း၊ ထုၵ်ႇၼီႈပိူၼ်ႈယူႇတိၵ်းတိၵ်း၊ ႁႃၼီႈၵဝ်ႇၵေႃႈ ဢမ်ႇပႆႇပေႇ ၼီႈမႂ်ႇၵေႃႈ တိုၵ်ႉၶိုင်ပွင်ဢဝ်တိၵ်းတိၵ်းၼႆ ၵမ်းလိုၼ်းသုတ်းမႃးၼႆႉ ၶူဝ်းၼုင်ႈၶူဝ်းဝႆႉႁဝ်းၵေႃႈ တေဢမ်ႇလိူဝ်၊ တေဢမ်ႇမီး တေၵွတ်ႇဢႃႈ။ ယႃႇပေႁႂ်ႈမၼ်းသုမ်းတီႈၼၼ်ႈ။ တီႈၵႄႇသုတ်းမၼ်းၵေႃႈ ႁႂ်ႈမၼ်းလႆႈဢလၢင်းၵေႃႈ ယင်းလီ။ သင်ဝႃႈႁဝ်းမီးလွင်ႈတၢင်းၶတ်းၸႂ် တူဝ်တွၼ်းၵႂႃႇၼႆၵေႃႈ ပဵၼ်ၼမ်ႉမျၢတ်ႈ၊ ယႃႇပေထၢင်ႇဝႃႈမၼ်းႁၢႆ။ ဢၼ်ႁဝ်းမီးလွင်ႈတၢင်းၶတ်းၸႂ်ၼၼ်ႉ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ မၼ်းတေၶိုၼ်းမႃးတွပ်ႇတႅၼ်းႁဝ်း။ ႁဝ်းႁဵတ်းဝႆႉၵိုတ်းၵေႃႈ မၼ်းဢမ်ႇႁၢႆၵႂႃႇတၢင်းလႂ်၊ မၼ်းတေပဵၼ်ၶွင်ႁဝ်းၶိုၼ်းၵူၺ်းၼင်ႇၵဝ်ႇ၊ ၽႂ်ဢမ်ႇၸၢင်ႈႁိမ်လႆႈလူး။ ၵွပ်ႈပိူဝ်ႈၵၢၼ်တႄႉ ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈဝႃႈပဵၼ်ၵၢၼ်ပိူၼ်ႈ။ ဢၼ်ႁဝ်းမႃးၵိူတ်ႇၺႃးၵၼ်ၼႆႉ မၼ်းမိူၼ်ၶႅၵ်ႇၼႆႉ မိူၼ်ၼင်ႇၵူၼ်းၶဝ်ႈၵၢတ်ႇ မႃးထူပ်းမႃးၺႃးၵၼ် ပဵၼ်လုၵ်ႈပဵၼ်ၽူဝ်ပဵၼ်မေး ပဵၼ်ပီႈပဵၼ်ၼွင်ႉၵၼ်ၼၼ်ႉ ၵွပ်ႈပိူဝ်ႈမိူဝ်ႈၵိူတ်ႇမႃးၵေႃႈ ၶဝ်ဢမ်ႇမႃးၸွမ်းႁဝ်း၊ ထိုင်တီႈတၢႆၵေႃႈ ၶဝ်ဢမ်ႇမိူဝ်းၸွမ်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈၽိုၵ်းယူႇႁင်းၵူၺ်း။ မၼ်းမီးဢပုမ်ႇဝႆႉၶေႃႈၼိုင်ႈဝႃႈ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းႁႅင်းၸႂ်ၵေႃႈ ထွမ်ႇၵႂႃႇဢိတ်း။ မီးၵူၼ်းၸၢႆးၵေႃႉၼိုင်ႈၼႆႉ မၼ်းယူႇၼႂ်းထိူၼ်ႇပႃႇဝႆႉ။ ပေႃးမၼ်းယူႇၼႂ်းထိူၼ်ႇပႃႇဝႆႉယဝ်ႉၼႆႉ မၼ်းသမ်ႉၵႆႉၼႃႇဝႃႈ ယင်းတိုၵ်ႉၼုမ်ႇဢႃႈၼေႃႈ တိုၵ်ႉမီးဝႃႇမီးႁႅင်းယူႇ။ ပေႃးၵႂႃႇတီႈလႂ်မႃးၵေႃႈ လႆႈၶွင်ထိူၼ်ႇၶွင်ပႃႇ လႆႈႁူဝ်မၼ်း လႆႈမၢၵ်ႇမႆႉ လႆႈလူလႆႈၽိုၼ်း ပွၵ်ႈမႃးသေသေၼႆဝႃႈ။ ပေႃးမၼ်းပွၵ်ႈမႃးမိူဝ်ႈလႂ်လႂ်ၵေႃႈ လုၵ်ႈမၼ်းမေးမၼ်း ပေႃႈမၼ်းမႄႈမၼ်း ႁူမ်ၸူမ်းႁပ်ႉတွၼ်ႈမၼ်းသေသေဝႃႈ။ ဢေႃႈ မႃးလႄႈပီႈႁဝ်း ႁိူဝ်ႉယဝ်ႉၼႆၵေႃႈ တၵ်းၼမ်ႉမႃးပၼ်ၵိၼ်ဝႃႈ။ ပေႃႈမႄႈၵေႃႈတၵ်းဝႃႈ လုၵ်ႈႁိူဝ်ႉၵႂႃႇ လိုဝ်ႈၵွၼ်ႇလႄႈ လိုဝ်ႈယဵၼ်ဢူၵ်းယဵၼ်ၸႂ် ၵိၼ်ၼမ်ႉႁႂ်ႈၵွၼ်ႇ။ ၶဝ်ၵေႃႈတၵ်းမၼ်း တုင်ႉတၵ်းမၼ်း ၶဝ်ႁၵ်ႉမၼ်းၼႃႇဝႃႈ ၶဝ်တုင်ႉတၵ်းမၼ်းလီၼႃႇဝႃႈ။ မၼ်းၵေႃႈၸူမ်းမႃးလႄႈ ႁဵတ်းၵၢၼ်ၵူႈဝၼ်းၵူႈဝၼ်းဝႃႈ ၶဝ်ႈထိူၼ်ႇၶဝ်ႈပႃႇၵူႈဝၼ်းဝႃႈ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ မီးပူႇယသေႉၵေႃႉၼိုင်ႈ ယူႇငဝ်းမႆႉဢၼ်ၼႆႉ ယူႇၵတ်းၵတ်းယဵၼ်ယဵၼ်ဝႆႉ ဢမ်ႇမီးလွင်ႈသင် ဢမ်ႇမီးႁေႃမီးႁိူၼ်း ယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ႁႃၵိၼ်လုၵ်ႈမႆႉႁူဝ်မၼ်းၵူၺ်း။ ဢမ်ႇၵိၼ်ၶဝ်ႈၵိၼ်သင် ႁဝ်းဝႃႈ ပူႇယသေႉၼႆႉ ပိူၼ်ႈၵိၼ်လုၵ်ႈမႆႉႁူဝ်မၼ်းၵူၺ်း ႁႃၵိၼ်လုၵ်ႈမႆႉႁူဝ်မၼ်း။ ပေႃးၼၼ်ယဝ်ႉ ဢိၼ်ႇတရေႇမၼ်းသမ်ႉလီ ႁဵတ်းၽြူမ်ႇမဝိႁၢၼ်သီႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸိူဝ်းၼၼ်ႉၼႃႇ ၼင်ႈယူႇၵတ်းၵတ်းယဵၼ်ယဵၼ် တႄႇသီႇဝႆႉ ဢမ်ႇမီးလွင်ႈတၢင်းၶီၸႂ်မွင်ၸႂ်။ ပႄႉၶႅမ်ႉၼႃႇ ၸဝ်ႈယသေႉၼႆႉ မၼ်းမီးယႃႈယႃသင်လီၼႆ ၵေႃႈလႄႈၵႂႃႇထၢမ်မၼ်းၵွၼ်ႇၼႆ ၸွင်ႇဝႆႈသႃ ၸဝ်ႈယသေႉၶႃႈ ၼႆဝႃႈ ၸဝ်ႈၼႆႉ ပႄႉၵတ်းယဵၼ်ၼႃႇ ၼႆဝႃႈ ၶႃႈတႃႉၶႂ်ႈပဵၼ်ၸဝ်ႈလူး ၼႆဝႃႈ။ ပေႃးၶႂ်ႈပဵၼ်ၵေႃႈမႃးလႄႈ ပေႃးမႂ်းၶႂ်ႈၵတ်းယဵၼ်မိူၼ်ၵဝ် ၼႆဝႃႈ ၵဝ်တႄႉ ဢမ်ႇမီးလွင်ႈတၢင်းမႆႈၸႂ်သင်ဢႃႈ။ ၵဝ်ဢမ်ႇမီးလုၵ်ႈမီးလၢင်း ၵဝ်ဢမ်ႇမီးႁေႃမီးႁိူၼ်း ၵဝ်ဢမ်ႇမီးဝၢၼ်ႈမီးမိူင်း ၵဝ်ဢမ်ႇမီးငိုၼ်းမီးၶမ်း ၵဝ်ႁူမ်ၸူမ်းလူၺ်ႈတြႃးၵူၺ်း ၼႆဝႃႈ ႁူမ်ၸူမ်းလူၺ်ႈၽြူမ်ႇမဝိႁၢၼ်ၵူၺ်း ၼႆဝႃႈ ၽႄႈၽြူမ်ႇမဝိႁၢၼ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼၼ်ႉၼႃႇ။ လွင်ႈၵိၼ်လွင်ႈဝႃႈၵေႃႈ ၵဝ်ၶုတ်းမၢၵ်ႇမႆႉႁူဝ်မၼ်း မီးၸွမ်းၼႂ်းထိူၼ်ႇၼႂ်းပႃႇၼႆႉ ၵိၼ်ဢႃႈ တီႈလႂ်မၼ်းၵတ်းယဵၼ်ၵေႃႈ ၵဝ်ၵေႃႈၵႂႃႇႁႃတီႈၵတ်းယဵၼ်ၵူၺ်း ၼင်ႈၽႃႇဝၼႃႇ ႁႃတီႈၵတ်းယဵၼ်ၵူၺ်း ၼႆဝႃႈ။ ပေႃးမႂ်းၶႂ်ႈၵတ်းယဵၼ်မိူၼ်ၵဝ်ၵေႃႈ မႃးလႄႈ မႃးယူႇၸွမ်းၵၼ်လႄႈ ၼႆဝႃႈ။ ဢမ်ႇပဵၼ်လႆႈၶႃႈ ၸဝ်ႈ ဢမ်ႇပဵၼ်လႆႈၶႃႈ ၼႆဝႃႈ။ ႁဵတ်းသင်လႃႇဝႃႈ မေးၶႃႈႁၵ်ႉၶႃႈ ပေႃႈမႄႈၶႃႈၵေႃႈႁၵ်ႉၶႃႈၼႃႇ ၶဝ်ႁၵ်ႉၶႃႈၼႃႇ ယွၼ်ႉပိူဝ်ႈၼၼ်လႄႈ ၶႃႈဢမ်ႇပႅတ်ႈၶဝ်လႆႈ ၼႆဝႃႈ။ ၶဝ်မီးလွင်ႈတၢင်းၸူမ်းသိူဝ်းႁၵ်ႉၶႃႈၼႃႇ ၶႃႈဢမ်ႇပႅတ်ႈလႆႈၶႃႈၼႆ။ မၼ်းပဵၼ်လႆႈ ပိူၼ်ႈတေႁၵ်ႉမႂ်းၼၼ်ႉ ၼႆဝႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ၼႆဝႃႈ။ ဢၼ်ဝႃႈပိူၼ်ႈႁၵ်ႉႁဝ်းၼႆႉ မၼ်းပဵၼ်လႆႈ မၼ်းၵေႃႈထဵင်ၸဝ်ႈယႃႇသေႇယူႇတိၵ်းတိၵ်းဝႃႈ ပေႃႈမႄႈၶႃႈၼႆႉ တိုၼ်းႁၵ်ႉၶႃႈ မေးၶႃႈၵေႃႈ ႁၵ်ႉၶႃႈၼႃႇ ယွၼ်ႉပိူဝ်ႈၼၼ်လႄႈ ၶႃႈတေပွႆႇၶဝ်မႃးၼႆႉ ၵူဝ်ၶဝ်တုၵ်ႉၶၼႆဝႃႇ။ ၶႃႈဢမ်ႇပဵၼ်လႆႈဝႃႇ တေမႃးယူႇၵတ်းယဵၼ်တႄႉၼႆဝႃႇ။ မိူဝ်ႈဢမ်ႇယုမ်ႇမႃး ဢမ်ႇယုမ်ႇၼႆဝႃႇ။ ၸဝ်ႈယသေႉၼႆႉ ၸင်ႇလႆႈပၼ်ယႃမၼ်း 2 မဵတ်ႉဝႃႇ။ မဵတ်ႉၼိုင်ႈၼႆႉ မိူဝ်းဢဝ်သႂ်ႇၼႂ်းထူင်မိူဝ်းဝႆႉၼႆဝႃႇ၊ မဵတ်ႉၼိုင်ႈၼႆႉ မိူဝ်းၵိၼ်ၼႆဝႃႇ။ ပေႃးမိူဝ်းၵိၼ်ၼႆႉ မိူဝ်းတေတၢႆလိုမ်းဝႃႇ၊ ပေႃးမိူဝ်းၶႂ်ႈႁူႉၼႆႉ ဢၼ်ပိူၼ်ႈႁၵ်ႉဢမ်ႇႁၵ်ႉမိူဝ်းၼႆႉ မိူဝ်းတေႁူႉ မိူဝ်းတေလႆႈၵမ်းတွပ်ႇဝႃႇ။ ပေႃးယဝ်ႉၵေႃႈ တေၶဝ်ႈမိူဝ်းႁႃဝႆႉၼင်ႇၵဝ်ႇၼႆဝႃႇ။ မၼ်းၵေႃႈပွၵ်ႈမႃးႁိူၼ်းၼႆႉ လႅၵ်ႈမႆႉလႅၵ်ႈလူ လႅၵ်ႈၽိုၼ်း လႅၵ်ႈၶွင်ၵိၼ်ၶွင်ဝႃႈ ပွၵ်ႈမႃးႁိူၼ်း။ ၶွင်ဝႃႈ မၼ်းပဵၼ်ၵူၼ်းမေႃႁဵတ်းမေႃႁႃလူး ၶဝ်သမ်ႉပႂ်ႉၵိၼ်မၼ်းၼၼ်ႉၼေႃႈ၊ ၵေႃႈလႆႈဝႃႈ ပိူၼ်ႈႁၵ်ႉၼၼ်ႉၼေႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းမႃးဝၢင်းလူဝၢင်းၽိုၼ်းမၼ်းၵေႃႈ မေးလုၵ်ႈမၼ်းလႅၼ်ႈမႃး သႂ်ႇၼမ်ႉပၼ်မၼ်းၼႆႉ ပီႈၵိၼ်ၼမ်ႉမိူၼ်ၵၼ်ၼႆ။ ပေႃႈမႄႈၵေႃႈမႃးတၵ်ႉဝႃႈ လုၵ်ႈလိုဝ်ႈၵွၼ်ႇလႄႈ ၵိၼ်ၼမ်ႉၵိၼ်သင် ယဵၼ်ဢူၵ်းယဵၼ်ၸႂ် လိုဝ်ႈလီလီၵွၼ်ႇလႄႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈမႃးလိုဝ်ႈၵိၼ်ၼမ်ႉၵိၼ်သင်ၼႆ။ ပေႃႈမႄႈၵေႃႈမႃးတုမ်ႉတၵ်ႉၼႆ။ ပေႃးပဵၼ်ၼၼ်ယဝ်ႉၼႆ မၼ်းၶႂ်ႈႁူႉ ဢၼ်တီႈၸဝ်ႈယသေႉဝႃႈၼၼ်ႉ တေမၢၼ်ႇၼမ်မၢၼ်ႇ ၵေႃႈလႄႈ မၼ်းၵေႃႈၵိၼ်ယႃႈမဵတ်ႉၼိုင်ႈ ဢၼ်တၢႆလိုမ်းၵႂႃႇဝႃႈ။ ပေႃးၵိၼ်ယဝ်ႉၵေႃႈ ၵိုင်ႉၵၢင်ႉၼႆလႄႈ ပဵၼ်လူမ်းတၢႆၵႂႃႇၼၼ်ႉၼႃႇ။ တၢႆလိုမ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးၶဝ်မႃးၸႅတ်ႈတူၺ်းတႄႉၵေႃႈ တၢႆတႄႉၼႃႇ။ တီႈတႄႉမၼ်းတၢႆလိုမ်း မၼ်းပဵၼ်ယႃႈတၢႆလိုမ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် ၶဝ်ၵေႃႈၸူၼ်းၵၼ်ႁွင်ႉၵၼ်ႁႆႈ။ မၼ်းၵေႃႈယိၼ်းမူတ်းၼင်ႇၵဝ်ႇ။ ၶဝ်ႁဵတ်းၸိူင်ႉၵေႃႈ ဢူဝ်ႈ ႁဵတ်းသင်လႃႇၼႆ မိူဝ်ႈၸဝ်ႉယင်းတိုၵ်ႉလီလီယူႇ ယင်းတိုၵ်ႉၼုမ်ႇၵမ်ယူႇ ဢမ်ႇထၢင်ႇဝႃႈတေမႃးတၢႆဝႆးပေႃးတၼ်းၼႆ။ လုၵ်ႈၵေႃႈႁႆႈ မေးၵေႃႈႁႆႈ ပေႃႈၵေႃႈႁႆႈ မႄႈၵေႃႈႁႆႈ ၵူၼ်းဝၢၼ်ႈၵူၼ်းၶူင်ႇၵေႃႈ မႃးႁၼ်ၵေႃႈ ဢူဝ်ႈ ပီႈလီလူ ၵိုတ်းတိုၵ်ႉၼုမ်ႇတိုၵ်ႉၵမ်ယူႇ ဢမ်ႇထုၵ်ႇလီတၢႆၵႂႃႇဝႆးပေႃးတၼ်းၼႆ ၼႆဝႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ၼမ်ႉႁူၼမ်ႉတႃ ႁွင်ႉႁႆႈပေႃးဢူၼ်ၵႂႃႇ။ ၵေႃႈၼႆ ယူႇယူႇ ၸဝ်ႈယသေႉၽုတ်းမႃးဝႃႈ ပဵၼ်သင်လႃႇဢေႈ ၼႆ။ ဢေႃႈ လုၵ်ႈၸၢႆးၶႃႈၶဝ် မိူဝ်ႈၸဝ်ႉၵႂႃႇႁႃၽိုၼ်းႁႃလူ ႁႃလွင်ႈၵိၼ်လွင်ႈဝႃႈမႃးယဝ်ႉၵေႃႈ ဢမ်ႇၵႃႈႁိုဝ်မႃးၵိၼ်ၼမ်ႉၼႆ ယူႇလိုဝ်ႈၵမ်းၼိုင်ႈ သမ်ႉတၢႆပႅတ်ႈဝႃႈ ၼႆဝႃႈ။ ၸွင်ႇသူၶႂ်ႈမၼ်းၶိုၼ်းၶိုၼ်း ၼႆဝႃႈ။ ထၢမ်ၸိူင်ႉၼၼ်ဝႃႈ ၵူၼ်းဝၢၼ်ႈၵူၼ်းၶူင်ႇၵေႃႈ တင်းပေႃႈတင်းမႄႈၶဝ်ၵေႃႈ ထၢမ်ၵူၼ်းဝၢၼ်ႈၵူၼ်းၶူင်ႇတင်းဝႃႈ ၽႂ်ၶႂ်ႈၶိုၼ်းၶိုၼ်းၼႆ။ ၵေႃႉလႂ်ၵေႃႈၶႂ်ႈၶိုၼ်းၼေႃႈ ပေႃးမၼ်းၶိုၼ်းလႆႈ ၸဝ်ႈယသေႉၼႆဝႃႈ။ ၵူၺ်းၵႃႈ မၼ်းမီးလွင်ႈၼိုင်ႈဝႃႈ သင်ဝႃႈမၼ်းၶိုၼ်းၶိုၼ်းၼႆ တေလႆႈမီးၵူၼ်းတၢင်တၢႆၵေႃႉၼိုင်ႈ ၽႂ်တေၶၢမ်ႇၼႆဝႃႈ။ ၵူၼ်းဝၢၼ်ႈၵူၼ်းၶူင်ႇၵေႃႈ တေၶၢမ်ႇဢဝ်ႁႃႉၼႆ ယဵၼ်သေဢဝ် ၶွင်ဢမ်ႇၸႂ်ႈပဵၼ်ပီႈပဵၼ်ၼွင်ႉၶဝ်လူးၼေႃႈ။ ယဵၼ်သေ ဢမ်ႇၸၢင်ႈတၵ်ႉသဵင်ဢႃႈ။ ၵေႃႈလႆႈသမ်ႉ ဝိၼ်မႃးတၢင်းႁိူၼ်းၶဝ်ၼၼ်ႉ ပေႃႈလူး ပဵၼ်ႁိုဝ်လႃႇ ထဝ်ႈလူး တေၶၢမ်ႇဢဝ်ႁႃႉ တေၶၢမ်ႇတၢႆတၢင်ႇလုၵ်ႈၸၢႆးဢဝ်ႁႃႉၼႆ။ မၼ်းပဵၼ်လႆႈၼႆဝႃႈ။ ၵဝ်လူဝ်ႇတူၺ်း ၼႂ်းႁေႃၼႂ်းႁိူၼ်းၼႆႉ ပေႃးဢမ်ႇမီးၵူၼ်းထဝ်ႈၸဝ်ႈႁိူၼ်းၼႆႉ မၼ်းပဵၼ်လႆႈၼႆဝႃႈ။ ၵေႃႈလႆႈထၢမ်မႄႈဝႃႈ မႄႈၵေႃႈဝႃႈ ၼႃႈႁိူၼ်းဢီႈသင်ၼႆႉ လုၵ်ႈပၢႆးၵေႃႈယင်းတိုၵ်ႉၼုမ်ႇ လုၵ်ႈဢွၼ်ႇယင်းတိုၵ်ႉလဵၵ်ႉယူႇၼႆႉ မၼ်းဢမ်ႇမီးၽႂ်တူၺ်းလုၵ်ႈဢွၼ်ႇၼႆဝႃႈ။ ဢမ်ႇၶႂ်ႈတၢႆဝႃႈ။ ၵေႃႈလႆႈထၢမ်မေးမၼ်းၼေႃႈ ၼႆႉ မေးမၼ်းလူးၼႆဝႃႈ ၸွင်ႇတေတၢႆတၢင်ပၼ်မၼ်းလႆႈယူႇႁိုဝ်ၼႆဝႃႈ။ ထၢမ်မေးမၼ်းဝႃႈ မေးဝႃႈ မၼ်းပဵၼ်လႆႈ ႁဝ်းယင်းတိုၵ်ႉၼုမ်ႇယူႇ သင်ဝႃႈၵႂႃႇတႄႇထႅင်ႈၵေႃႈ ယင်းလႆႈယူႇၼႆဝႃႈ။ ၵေႃႉလႂ်ၵေႃႈ ဢမ်ႇၶၢမ်ႇတၢႆဝႃႈ။ ၵေႃႈလႆႈမၼ်းယိၼ်းမူတ်းယဝ်ႉၼႃႇ မၼ်းလႆႈယိၼ်းမူတ်းယဝ်ႉ ဢၼ်ၶဝ်လၢတ်ႈၼၼ်ႉ။ မၼ်းၵေႃႈဝႃႈ ဢေႃႈ တီႈတႄႉၼႆႉ ၸဝ်ႈယသေႉဝႃႈၼႆႉ မၢၼ်ႇတႄႉလူးၼႆ။ ဢၼ်ဝႃႈ ႁၵ်ႉပိူၼ်ႈဢၼ်ဝႃႈၼႆႉ ပိူၼ်ႈႁၵ်ႉႁဝ်းဢၼ်ဝႃႈၼႆႉ လႅၼ်တႄႉၼေႃႈ ၼႆဝႃႈ။ ၵေႃႈၼႆ ၸဝ်ႈယသေႉၵေႃႈ ၸင်ႇလႆႈၵႂႃႇၸူၵ်းဢဝ်တီႈမဵတ်ႉယႃ တီႈသႂ်ႇဝႆႉၼႂ်းထူင်မၼ်းၼႃႇ ယဵတ်ႈၶဝ်ႈသူပ်းမၼ်းၼႆႉ ထႅင်ႈၵမ်းၼိုင်ႈမႃးၵေႃႈ လုၵ်ႉၶိုၼ်ႈမႃး ပိုၼ်ႉၶိုၼ်ႈမႃးၶိုၼ်းၼႃႇ။ မၼ်းၸင်ႇတေႁူႉဝႃႈၼႆ ၵမ်းၼႆႉ ဢလူဝ်း ၵဝ်သမ်ႉတေယူႇၸိူင်ႉၼႆတႄႉ မၼ်းပဵၼ်ယဝ်ႉဢႃႈ ၼႆဝႃႈ။ မၼ်းၵေႃႈလႆႈသင်ႇဝေႇၵ ယႂ်ႇယႂ်ႇလူင်လူင်ဢၼ်ၼေႃႈ။ ပေႃးၼၼ်ယဝ်ႉၵေႃႈ ဢမ်ႇႁိုင်ၼၢၼ်းၵႃႈႁိုဝ်ၵေႃႈ မၼ်းၵေႃႈသမ်ႉဢွၵ်ႇထိူၼ်ႇဢွၵ်ႇပၢႆ မႃးႁဵတ်းၸဝ်ႈယသေႉပႅတ်ႈလႄႈဝႃႈ။ ၼႆႉ တေလႆႈဝႃႈ မၼ်းမီးဝတ်ႉထုၼင်ႇၵဝ်ႇဢႃႈ တေဝႃႈဢပုမ်ႇၵေႃႈသမ်ႉဢမ်ႇၸႂ်ႈ။ မၼ်းၵေႃႈသမ်ႉမႃးၼႂ်းတြႃး မႃးၼႂ်းသုတ်ႉတၼ်ႇၼင်ႇၵဝ်ႇဢႃႈ။ ဢၼ်ၼႆႉႁဝ်းဝႃႈ လွင်ႈတၢင်းဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ ဝူၼ်ႉၶုၵ်းၸႂ်လႆႈ တူၺ်းႁင်းၽႂ်ႁင်းမၼ်းဢႃႈ။ ၵိူတ်ႇမႃးၵေႃႈ ၵေႃႉလဵဝ်ၼႃႇ၊ တၢႆၵေႃႈ သမ်ႉတေလႆႈတၢႆၵေႃႉလဵဝ်ဢႃႈ။ ပေႃးႁဝ်းဢမ်ႇမေႃၽိုၵ်းယူႇၵေႃႉလဵဝ်ၼႆ ႁဝ်းသမ်ႉထၢင်ႇဝႃႈ ပိူၼ်ႈႁၵ်ႉႁဝ်းယူႇတိၵ်းတိၵ်း။ ဢၼ်ၵၢၼ်တူဝ်ႁဝ်း ၼႂ်းၽဝၸၢတ်ႈပၢၼ်ၼႆႉ လႆႈႁဵတ်းသင်ဝႆႉယဝ်ႉၼႆ၊ လွင်ႈတၢင်းလီၼႆႉ ႁဵတ်းဝႆႉတဵမ်ထူၼ်ႈယဝ်ႉႁႃႉၼႆ။ ႁဝ်းဝႃႈ လွင်ႈတႃႇၼ သီႇလၼႆႉ မၼ်းယင်းႁဵတ်းငၢႆႈ ၵူၺ်းၵႃႈ လွင်ႈႁဵတ်းၵၢၼ်ဝိပသ်သၼႃႇ လွင်ႈဢႃႇႁႃႇရတၢင်းၸႂ်ၼႆႉ ႁဝ်းလႆႈႁဵတ်းဝႆႉယဝ်ႉၼႄႇ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ႁဝ်းၼႃႇ။ ၵၢၼ်ၽိုၵ်းတႃႇတေယူႇႁင်းၵူၺ်း ၵၢၼ်ၽိုၵ်းတႃႇတေၸုၼ်ႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်း တီႈမၼ်းမီးယူႇ ဢမ်ႇၸႂ်ႈဝႃႈ ႁႂ်ႈၸုၼ်ႉတီႈသူပ်း ဢမ်ႇၸႂ်ႈ၊ ၸုၼ်ႉဝႆႉတီႈၸႂ်ၵႂႃႇ။ ဝၼ်းၼိုင်ႈ ၸဝ်ႉၸဝ်ႉၼႆႉ မဵဝ်းၶွင်ဢၼ်ၼၼ်ႉၼႆႉ မၼ်းမေႃလူႉမေႃႁၢႆ ဢမ်ႇၽၢတ်ႇလိၵ်ႈဝႃႈ မၼ်းၽၢတ်ႇတၢႆဢႃႈ။ မဵဝ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်းႁဝ်းမႃးၼႆႉ ယူႇယူႇ ၵိုင်ႉၵၢင်ႉ ၼမ်ႉထူမ်ႈႁၢႆၵႂႃႇၵေႃႈမီး ၶူဝ်းၶွင်ဢုတ်ႉၸႃႇငိုၼ်းၶမ်းႁဝ်း ယူႇယူႇ ပိူၼ်ႈလၵ်ႉၵႂႃႇၵေႃႈမီး ယူႇယူႇ ဢၼ်ၼႆႉ ၸၢင်ႈပဵၼ်ဢီႈသင်ၵႂႃႇ ၼိုင်ႈၸိူဝ်ႉၼိုင်ႈလွင်ႈ ပေႃးၺႃးလေႃးၵထမ်ႇမႃး ၺႃးယၢၼ်ႇသူႇ ၺႃးဢၼ်ႇတရႄႇမႃးၸိူဝ်းၼႆႉ မၼ်းမေႃႁၢႆဝႃႈ မၼ်းမေႃတၢႆၽၢတ်ႇၵၼ်ယူႇၼင်ႇၵဝ်ႇဝႃႈ။ ၼႆႉ ပေႃးႁဝ်းဢမ်ႇၽိုၵ်းဝႆႉၼႆႉ ႁဝ်းတေပဵၼ်ၼမ်ႉႁူၼမ်ႉတႃ ပဵၼ်ဢၼ်ၸႂ်ၵဝ်ႇသဝ်ႈဝဝ်းမွင် ပဵၼ်ၸႂ်တိတ်းၸႂ်ၸပ်းၸႂ်ပႅၼ်းၼႆႉ ဢၼ်ၼၼ်ႉ တၢင်းၵႂႃႇႁဝ်းၼႆႉ မၼ်းတေဢမ်ႇၵႂႃႇတၢင်းလီဢႃႈ မၼ်းတေလူင်းတၢင်းတႂ်ႈဢႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉ ဢၼ်ဝႃႈမၼ်း ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉ မိူၼ်ၼင်ႇဢပုမ်ႇမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ၼႆႉၵေႃႈ ဢဝ်ၶဝ်ႈၼႂ်းဢူၵ်းၼႂ်းၸႂ် ႁၵ်ႉၽႅင်မၼ်း တီႈတႄႉတႄႉမၼ်းၼႆႉ ဢၼ်ႁဝ်းဝႃႈႁဝ်းႁၵ်ႉပိူၼ်ႈၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ လႅၼ်ၵၼ်ၵူႈၵေႃႉ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼၼ်ႉၼႃႇ။ ယူႇယူႇ ပေႃးၵိုင်ႉၵၢင်ႉ ၽႅၼ်ႇလိၼ်သၼ်ႇမႃးၼႆႉ ၾႆးမႆႈမႃးၼႆႉ ၸိူင်ႉၼၼ် ၼမ်ႉထူမ်ႈႁႅင်းမႃးၼႆႉ မၼ်းတေဢဝ်တူဝ်လွတ်ႈႁင်းၵူၺ်းဢႃႈ။ မၼ်းပႆႇၶုၵ်းၸႂ်လႆႈၽႂ်တိူဝ်ႉ။ မိူဝ်ႈမၼ်းၵိုင်ႉၵၢင်ႉပဵၼ်ၼၼ်ႉ ဢဝ်တူဝ်လွတ်ႈဢွၼ်တၢင်း။ ပေႃးမိူဝ်ႈလႂ်မၼ်းလႆႈသတိၶိုၼ်ႈမႃးၼႆႉ ၸင်ႇတေၶုၵ်းၸႂ်လႆႈဝႃႈ ဢေႃႈ လုၵ်ႈၵဝ်မီးၼႂ်းႁိူၼ်း ပေႃႈမႄႈၵဝ်မီးၼႂ်းႁိူၼ်း ဢုတ်ႉၸႃႇၶူဝ်းၶွင်ၵဝ်မီးၼႂ်းႁိူၼ်း မၼ်းၸင်ႇတေၶုၵ်းၸႂ်လႆႈ မၼ်းတေဢဝ်တူဝ်လွတ်ႈႁင်းၵူၺ်းဢွၼ်တၢင်း။ ၼၼ်ႉၼႃႇ မၼ်းပဵၼ်ၼႂ်းလွင်ႈတၢင်းတီႈဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁၵ်ႉၼႃႇလိူဝ်တူဝ်ႁဝ်းၼႆႉၵေႃႈ ႁဝ်းလူဝ်ႇလႆႈၽိုၵ်း ပုၼ်ႈတႃႇတူဝ်ၶွင်ႁဝ်း။ ၽိုၵ်းဝႆႉၼၼ်ႉၼႃႇ လီဝႆႉ လီၵႂႃႇဢၼ်ႁဝ်းတေဝႆႉၽိုၵ်းဢႃႈ။ ဢီႈသင်ၵေႃႈ ပေႃးႁဝ်းႁဵတ်းဝႆႉ မၼ်းဢမ်ႇၽိတ်း မၼ်းဢမ်ႇႁၢႆလၢႆၵႂႃႇတၢင်းလႂ် ပိူၼ်ႈၵေႃႈဢမ်ႇၸၢင်ႈႁိမ်။ ၵွပ်ႈပိူဝ်ႈႁဝ်းၵူႈၵေႃႉၼႆႉ မၼ်းမီးသုၼ်ႇတႃႇတေလႆႈၽိုၵ်း ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ တႃႇတူဝ်ၸႂ်ၸဝ်ႈၵဝ်ႇ။ မၼ်းဢမ်ႇၸႂ်ႈဝႃႈ ပေႃးႁဝ်းၵတ်းယဵၼ်ၼႆၵေႃႈ ပိူၼ်ႈၵေႃႈၵတ်းယဵၼ်ၸွမ်းႁဝ်း ၵူၼ်းၼႆႉ။ ပေႃးဢမ်ႇလီၵႂႃႇယူႇတီႈလႂ်ၵေႃႈ ပိူၼ်ႈမႆႈၸွမ်းႁဝ်း။ ပေႃးႁဝ်းဢမ်ႇလီ ပေႃးႁဝ်းမိူၵ်ႈႁဝ်းလိူင်ႈၼႆ ႁဝ်းၵႂႃႇယူႇႁိူၼ်းလႂ်ၵေႃႈ ပိူၼ်ႈၵေႃႈသုၵ်ႉသၵ်ႉမႆႈယွၼ်ႉႁဝ်း၊ ၵႂႃႇယူႇဝၢၼ်ႈၵေႃႈ သမ်ႉမႆႈဝၢၼ်ႈ။ မဵဝ်းဝႃႈ ၵူၼ်းဢမ်ႇလီၼႆႉ ၵႂႃႇယူႇတီႈလႂ်ၵေႃႈ ပဵၼ်ဢၼ်လိူတ်ႇ ဢၼ်မႆႈ ဢၼ်ႁွၼ်ႉ ပဵၼ်ဢၼ်သုၵ်ႉသၵ်ႉဢႃႈ။ ႁဵတ်းၵႂႃႇႁဵတ်းမႃး ၵူၼ်းၼႂ်းႁိူၼ်းၵေႃႈ ဢမ်ႇထိင်းလႆႈ၊ ပေႃးၵူၼ်းၼႂ်းႁိူၼ်းဢမ်ႇထိင်းလႆႈၵေႃႈ ၵူၼ်းၼႂ်းဝၢၼ်ႈၵေႃႈ ဢမ်ႇထိင်းလႆႈဢႃႈ ၵမ်းၼႆႉ။ သမ်ႉမႆႈၼႂ်းဝၢၼ်ႈၼႂ်းႁိူၼ်းထႅင်ႈ။ မဵဝ်းၵူၼ်းလီဢၼ်ဝႃႈၼႆႉ ယူႇတီႈလႂ်ၵေႃႈ ၵတ်းယဵၼ်ဢႃႈ၊ ယူႇႁင်းၵူၺ်းၵေႃႈ ၵတ်းယဵၼ်၊ ၵႂႃႇယူႇၸွမ်းပိူၼ်ႈၵေႃႈ ဢမ်ႇပၼ်ၽေးပၼ်ၽႆး ဢမ်ႇပၼ်တၢင်းမႆႈပိူၼ်ႈ။ မၼ်းၵတ်းယဵၼ်ၼႃႇ။ ဢၼ်ၼႆႉ ႁဝ်းမႃးၽိုၵ်းၸႂ် ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၵတ်းယဵၼ်။ လႄႈၵေႃႈ ပိူဝ်ႈဝႃႈ တိုၼ်းဝၼ်း တိုၼ်းဝၼ်းၼႆႉ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတူဝ်ႈ ဢမ်ႇမီး ၵုမ်ႇၵႃႈႁဵတ်းႁဵတ်းႁႃႁႃ ႁႃသႂ်ႇတွင်ႉ ႁႃသႂ်ႇသူပ်း ၵူႈပိူဝ်ႈ ႁႃလဵင်ႉဢႃႇႁႃႇရ တင်းသူပ်းတင်းတူဝ် ၵူႈဝၼ်းဝၼ်း ပူၼ်ႉၶိင်ႇလႆႈၶၢဝ်းလႆႈၵႂႃႇၵေႃႈ ဢဝ်တင်ႈတႄႇၶမ်ႈထိုင်ၸဝ်ႉ ဢဝ်တင်ႈတႄႇၸဝ်ႉထိုင်ၶမ်ႈ လဵင်ႉဢႃႇႁႃႇရ တင်းသူပ်း လဵင်ႉဢႃႇႁႃႇရ တင်းတူဝ် လဵင်ႉဢႃႇႁႃႇရ တင်းတႃ ၵုမ်ႇၵႃႈလဵင်ႉမၼ်းယူႇ တိုၼ်းဝၼ်းတိုၼ်းဝၼ်း မီးမိူဝ်ႈယဝ်ႉမိူဝ်ႈသုတ်း။ ထၢင်ႇဝႃႈတေသိူဝ်းသႃႇၸႂ် ထၢင်ႇဝႃႈတေၵတ်းယဵၼ်ၼႃႇ မိူဝ်ႈၶႂ်ႈၵိၼ်ၼႆႉ ႁူႉဝႃႈမၼ်းၶႂ်ႈၵိၼ်ၼႃႇ ၵေႃႈလႆႈ ပေႃးၵိၼ်ၵိၼ်မႃးၼႆႉ ပေႃးမၼ်းၼႃႇမႃးၵေႃႈ သမ်ႉလိူဝ်ၸႂ်ၼင်ႇၵဝ်ႇ။ ၵိၼ်သင်ၵေႃႈယဝ်ႉ ပေႃးၵိၼ်ၼမ်ပူၼ်ႉၼႆၵေႃႈ လိူဝ်ၸႂ်။ ပေႃးၵိၼ်လဝ်ႈပဵၼ်ယႃႈၶိုၼ်းႁၢႆႉ ပေႃးၵိၼ်ၼမ်မႃးၵေႃႈ ၶႂ်ႈယွင်ႇဢႃႈ ၵိၼ်ၼမ်မႃးၵေႃႈ ဢမ်ႇႁူႉတူဝ် သမ်ႉပဵၼ်တုၵ်ႉၶယွၼ်ႉမၼ်းထႅင်ႈ။ မၼ်းသမ်ႉၵိၼ်လၢႆလၢႆလူး သမ်ႉလူဝ်ႇသဵင်ႈငိုၼ်းသဵင်ႈတွင်း လူဝ်ႇႁဵတ်းလူဝ်ႇႁႃထႅင်ႈဢႃႈ ပေႃးငိုၼ်းသဵင်ႈမႃး မၼ်းၵေႃႈပဵၼ်ၸိူင်ႉၼႆ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ဢၼ်ႁဝ်းမႃးလဵင်ႉဢႃႇႁႃႇရတၢင်းၸႂ်ၼႆႉ ငိုၼ်းဝၢတ်ႇၼိုင်ႈၵေႃႈ ႁဝ်းဢမ်ႇသဵင်ႈ။ ပေႃးႁဝ်းမႃးႁဵတ်းတြႃးၼႆႉ ပေႃးၵေႃႉလႂ်မႃးႁဵတ်းတြႃးၼႆႉ တေလႆႈပၼ်ၵႃႈၶၼ်မၼ်း ၵေႃႉဝၢတ်ႇႁႃႉ ၵေႃႉႁွႆႉႁႃႉ ၵေႃႉၽၼ်းၵေႃႈ ဢမ်ႇမီး ဢမ်ႇမီးပိူၼ်ႈဝၢင်းၶပ်ႉ။ ဢႃႇႁႃႇရတၢင်းၸႂ်ၼႆႉ ဢမ်ႇမီးပိူၼ်ႈဝၢင်းၶပ်ႉ ဢမ်ႇၸႂ်ႈဝႃႈတေလႆႈသိုဝ်ႉႁဵတ်း။ ပေႃးမီးဝႃႇသၼႃႇမႃး ဢမ်ႇမီးသင်ၼႆၵေႃႈ မႃးႁဵတ်းၵေႃႈလႆႈ ဢမ်ႇၸႂ်ႈဝႃႈ ပေႃးဢမ်ႇမီးငိုၼ်းၼႆ ဢမ်ႇႁဵတ်းဢမ်ႇလႆႈ ဢမ်ႇၸႂ်ႈ။ ပေႃးဝႃႈႁဝ်းႁဵတ်းဢိတ်းဢိတ်းၼႆႉ မၼ်းတေလႆႈၼမ်ၼမ်ဢႃႈ။ ဢၼ်တၢင်းၼွၵ်ႈၼႆႉ ႁဝ်းႁဵတ်းၼမ်ၼမ် သမ်ႉတေလႆႈၵေႇၵေႇဢႃႈ။ ဢၼ်လႂ်မၼ်းလီ ဢၼ်လႂ်မၼ်းၶႅမ်ႉၼႆၵေႃႈ ႁဝ်းၵေႃႈသမ်ႉလူဝ်ႇမေႃလိူၵ်ႈႁဵတ်းၼင်ႇၵဝ်ႇ။ ပေႃးႁဝ်းပဵၼ်ၵူၼ်းပုတ်ႉထ ႁဝ်းပဵၼ်လုၵ်ႈ ပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇမီးပိၺ်ႇၺႃႇ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းသွၼ်ၼႃႇ။ ၼႆႉ ပေႃးႁဝ်းဢမ်ႇမီးပိင်ႇၺႃႇၼႆႉ ႁဝ်းတေသုမ်းဢႃႈ။ ၵိူတ်ႇမႃး ၽဝၸၢတ်ႈပၢၼ်ၼႆႉ ဢမ်ႇၵိုင်ႇတၢၼ်ႇၵိူတ်ႇပဵၼ်ၵူၼ်းႁေဢိတ်းဢႃႈ။ ႁဝ်းတေသုမ်းလွၵ်ႇသုမ်းလၢႆ။ ယွၼ်ႉပိူဝ်ႈၼၼ်ၼႆႉ ဢၼ်ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ပုၼ်ႈတႃႇတူဝ်ႁဝ်း ၸႂ်ႁဝ်း။ ပိူၼ်ႈဢမ်ႇႁိမ်လႆႈ ၽီဢမ်ႇႁိမ်လႆႈ သၢင်ဢမ်ႇႁိမ်လႆႈ လိူဝ်သေတူဝ်ႁဝ်း မၼ်းၵဵပ်းၵဵပ်း ဢွမ်ဢွမ် ၵဵပ်းၵဵပ်းသိမ်းသိမ်းဝႆႉ ပေႃးၼမ်ပဵၼ်ၼမ်မႃးၼႆႉ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေတဵမ်ၼင်ႇၵဝ်ႇ။ ယႃႇပေဝႃႈမၼ်းတေယွမ်း ယႃႇပေဝႃႈပိူၼ်ႈတေၸၢင်ႈမႃးလၵ်ႉ။ ဢၼ်ၼႆႉ ႁႃႇရတၢင်းသႂ်ၼႆႉ ပေႃးႁဝ်းလဵင်ႉဝႆႉယူႇသေႇသေႇၼႆႉ မၼ်းၵႂႃႇမႆႈၵႂႃႇႁွၼ်ႉၽႂ် ယူႇတီႈလႂ်သဝ်းတီႈလႂ် ယူႇဝၢၼ်ႈလႂ်ၵေႃႈဝၢၼ်ႈၼၼ်ႉ ၵတ်းယဵၼ်၊ ယူႇႁိူၼ်းလႂ်ၵေႃႈႁိူၼ်းၼၼ်ႉၵတ်းယဵၼ်၊ ယူႇမိူင်းလႂ်ၵေႃႈမိူင်းၼၼ်ႉၵတ်းယဵၼ်၊ ယူႇတီႈလႂ်ၵေႃႈမၼ်းပဵၼ်လွင်ႈတၢင်းၵတ်းယဵၼ်။ ယူႇၼႂ်းထိူၼ်ႇၼႂ်းပႃႇၵေႃႈ သတ်ႉတဝႃႇၵေႃႈၵတ်းယဵၼ်ယွၼ်ႉႁဝ်း၊ ၵွပ်ႈပိူဝ်ႈႁဝ်းဢမ်ႇၸၢင်ႈၵႂႃႇၼႄၸၢၵ်ႈၶဝ် ၶဝ်ၵေႃႈၵတ်းယဵၼ်။ လွင်ႈတၢင်းဢၼ်မၼ်းဢမ်ႇၵတ်းယဵၼ်ၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ၊ ၶႂ်ႈလႆႈယူႇတိၵ်းတိၵ်းၵၼ်ၼႃႇ။ ပေႃးဢမ်ႇၵတ်းယဵၼ်ၼႆ ပွၵ်ႈဢႃႈ ၼႂ်းလူၵ်ႈၵမ်ႇၽႃႇ။ လူၵ်ႈၵမ်ႇၽႃႇၼႆႉ မၼ်းၵေႃႈၵတ်းယဵၼ်ႁင်းမၼ်းယူႇၼင်ႇၵဝ်ႇ၊ ၵူၺ်းၵႃႈ ၵူၼ်းၼႃႇ မၼ်းႁဵတ်းႁႂ်ႈဢမ်ႇၵတ်းယဵၼ်။ မၼ်းလုၵ်ႉတီႈၵူၼ်းမႃး လုၵ်ႉတီႈၸႂ်ႁဝ်းမႃးသဵင်ႈသဵင်ႈ။ ၵွပ်ႈပိူဝ်ႈၸႂ်ႁဝ်း ဝူၼ်ႉဢမ်ႇလီ သူပ်းလၢတ်ႈဢမ်ႇလီ တူဝ်ႁဵတ်းဢမ်ႇလီ ၸႂ်ၶႂ်ႈယၢၵ်ႇ သူပ်းၶႂ်ႈယၢၵ်ႇ တူဝ်ၶႂ်ႈႁဵတ်း ႁဵတ်းၵႂႃႇတိၵ်းတိၵ်းၵွၼ်ႇၼႃႇ၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ပေႃးႁဝ်းထိင်းၸႂ်လႆႈၼႆ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ယူႇတီႈလႂ် သဝ်းတီႈလႂ် ယူႇဝၢၼ်ႈလႂ် မိူင်းလႂ် ယူႇဢိူင်ႇလႂ် ယူႇၼႂ်းၽဝပုင်ႇလႂ်ၼႆၵေႃႈ ပဵၼ်တီႈဢၼ်ၵတ်းယဵၼ်ၼႃႇ။ မဵဝ်းယူႇတီႈသတ်းၼႆၵေႃႈ သတ်ႉတဝႃႇၵေႃႈၵတ်းယဵၼ်။ လွင်ႈတၢင်းလီၼႆႉ လွင်ႈတၢင်းမီးသိၼ်မီးထမ်းၼႆႉ ယူႇမိူင်းၽီၵေႃႈ မိူင်းၽီၵတ်းယဵၼ်ဢႃႈ၊ ယူႇမိူင်းသၢင်ၵေႃႈ မိူင်းသၢင်ၵတ်းယဵၼ်ဢႃႈ၊ ယူႇမိူင်းလႂ် မိူင်းၵူၼ်းၵေႃႈၵတ်းယဵၼ်ဢႃႈ၊ ယူႇၼႂ်းဝတ်ႉဝႃးလႂ်ၵေႃႈ ဝတ်ႉဝႃးၼၼ်ႉၵတ်းယဵၼ်ဢႃႈ။ မၼ်းၵတ်းယဵၼ် ပေႃးၵႃႈႁိုဝ်လႃႇ၊ မၼ်းလုၵ်ႉတီႈၸႂ်မႃးသဵင်ႈသဵင်ႈၼႃႇ။ မၼ်းဢမ်ႇၸၢင်ႈၵႂႃႇပၼ်ၽေးပၼ်ၽႆးၽႂ်။ ၸွင်ႇဝႃႈ ဢႃႇႁႃႇရတၢင်းၸႂ်ၼႆႉ မၼ်းတေလႆႈၵႆႉၵႆႉလဵင်ႉပၼ်သေႇသေႇ။ ၼိုင်ႈဝၼ်းမီးယူႇ 24 ၸူဝ်ႈမူင်းၼႆႉ ႁဝ်းလႆႈလဵင်ႉမွၵ်ႈၵႃႈႁိုဝ်။ လိူဝ်သေၼၼ်ႉၼႆႉ ႁဝ်းလဵင်ႉဢႃႇႁႃႇရ တၢင်းသူပ်း တၢင်းတူဝ် တၢင်းႁူလင် တၢင်းႁူ တၢင်းတႃ တၢင်းတူဝ် တၢင်းၸႂ်ၼႆႉ ၼမ်ၼႃႇ။ ဢၼ်ႁဝ်းလဵင်ႉယူႇၵူႈဝၼ်းဝၼ်း ဝၼ်းလႂ်ပဵၼ်လၢႆပွၵ်ႈ ဝၼ်းၼိုင်ႈသၢမ်ပွၵ်ႈ ပၢႆးလႃႈမႃး ပၢႆးၶမ်ႈႁမ်ႉ ထႅင်ႈလၢႆပွၵ်ႈ။ ဝၼ်းၼိုင်ႈၼႆႉ ႁဝ်းၵိၼ်ပဵၼ်လၢႆလၢႆပွၵ်ႈ လဵင်ႉပႆပႆလၢႆပွၵ်ႈ ထွမ်ႇပဵၼ်လၢႆလၢႆပွၵ်ႈ ႁၼ်ပဵၼ်လၢႆလၢႆပွၵ်ႈ ၼူမ်ပဵၼ်လၢႆလၢႆပွၵ်ႈ ၼုင်ႈပဵၼ်လၢႆလၢႆပွၵ်ႈ။ မၼ်းမီးလွၼ်ႉမီးၵႅၼ်ႇသင်ဢႃႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၸႂ်ၼႆႉ။ ႁဝ်းၵူႈၵေႃႉၵေႃႉၼႆႉ မီးသုၼ်ႇတႃႇတေလႆႈႁူႉ မီးသုၼ်ႇတႃႇတေလႆႈၵျၢင်ႉတိုဝ်းၵမ် မီးသုၼ်ႇတႃႇတေလႆႈလဵင်ႉမၼ်းယူႇ။ လႄႈ ၵွပ်ႈပိူဝ်ႈၼၼ်ၼႆႉၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ လႆႈဝႃႈမၼ်းသုမ်းလွၵ်ႇသုမ်းလၢႆ ဢၼ်ႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် ၸုၼ်ႉၽႃဝၢင်းႁႂ်ႈလႆႈ မၼ်းၽုတ်းပေႃႇမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ႁႂ်ႈႁဝ်းၸုၼ်ႉၸႂ်၊ ၽုတ်းပေႃႇၵႂႃႇတီႈၸဵပ်းၵေႃႈ ႁႂ်ႈႁဝ်းၸုၼ်ႉၸဵပ်း၊ ၽုတ်းၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ႁႂ်ႈႁဝ်းဝူၼ်ႉပဵၼ်လွင်ႈတၢင်းၽိတ်းႁဝ်း၊ ယႃႇပေၵႂႃႇႁႃလွင်ႈတၢင်းၽိတ်းပိူၼ်ႈ၊ မၼ်းပဵၼ်လွင်ႈတၢင်းၽိတ်းႁဝ်း။ ယႃႇပေႁႃလွင်ႈတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆၼႆႉ ၽႆးသမ်ႉၶိုၼ်းမႆႈႁဝ်းတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းယၢတ်ႇထၢၼ်ႇၽႆးမႆႈဝႆႉၼၼ်ႉၼႃႇ၊ ႁဝ်းတေဝိုတ်ႉသႂ်ႇပိူၼ်ႈၵေႃႈ ႁဝ်းပေႃးမႆႈဢွၼ်တၢင်းဢႃႈ။ ၵူၼ်းဢၼ်ႁႃလွင်ႈတၢင်းၽိတ်းပိူၼ်ႈၼႃႇ ထၢင်ႇဝႃႈပိူၼ်ႈတေမႆႈ ႁဝ်းပေႃးမႆႈဢဝ်ဝႃႈ၊ ထၢင်ႇဝႃႈပိူၼ်ႈတေႁွၼ်ႉ ႁဝ်းပေႃးႁွၼ်ႉဢဝ်ဝႃႈ၊ ထၢင်ႇဝႃႈပိူၼ်ႈတေတၢႆၵွၼ်ႇ ႁဝ်းတေတၢႆၵွၼ်ႇဢဝ်ဝႃႈ။ ၼႆႉၽြႃးပဵၼ်ၸဝ်ႈဝႃႈဝႆႉ။ လွင်ႈတၢင်းသႃႇ လွင်ႈတၢင်းႁၼ်တၢင်းၽိတ်းပိူၼ်ႈ လွင်ႈတၢင်းၶႂ်ႈႁႃသႂ်ႇဢပျတ်ႈတၢင်းၽိတ်းပိူၼ်ႈၼၼ်ႉ တူဝ်ၸဝ်ႈၵဝ်ႇၼႆႉ ပေႃးပဵၼ်တေႃးသႁင်းၵူၺ်းဢဝ်ဝႃႈ၊ ပေႃးၸႂ်လိူတ်ႇၸႂ်မႆႈႁင်းၵူၺ်းဢဝ်ဝႃႈ။ ဢၼ်ၼၼ်ႉ မၼ်းတေဢွၼ်ႁႂ်ႈႁဝ်းၵႂႃႇၼႃးလၢႆးဢႃႈ။ ႁဝ်းတိုၵ်ႉၵႂႃႇႁႃတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆႉ လွင်ႈတေႃးသ မေႃးႁ မႃႇၼ တိတ်ႉထိၼႆႉ မၼ်းတေဢွၼ်ႁႂ်ႈႁဝ်းတူၵ်းၼႃးလၢႆးဝႃႈ။ ပေႃးၵႂႃႇၺႃးပုၵ်ႉၵူဝ်ႇ တီႈပိူၼ်ႈမီးၽြႃးတြႃးၼႆႉ ၶႅၼ်းၵႂႃႇဝႆးၼႃႇဝႃႈၼၼ်။ တူၵ်းၼႃးလၢႆးၵမ်းလဵဝ်ဝႃႈ။ ၵႂႃႇယူႇၸွမ်းတေႇဝတၢတ်ႈၵမ်းလဵဝ်ဝႃႈၼၼ် လီၵူဝ်ၼႃႇဝႃႈ။ ၵွပ်ႈပိူဝ်ႈၼၼ် ၼႆ ထိင်းၸႂ်ႁဝ်းႁႂ်ႈလႆႈလႆႈ ၼႂ်းလူၵ်ႈလေႃးၵၼႆႉ ႁဝ်းယႃႇပေၵႂႃႇႁၼ်တၢင်းၽိတ်းၽႂ်။ ဝႆႉၸႂ်တူဝ်ႁဝ်းၼႆႉ မိူၼ်ၼင်ႇၽႅၼ်ႇလိၼ်မိူင်း ဢၼ်ဝူၺ်ႇဢၼ်ႁၢင်ႈ ပိူၼ်ႈၶႂ်ႈႁဵတ်းၸိူင်ႉႁိုဝ် ဝိုတ်ႉလူင်းၼႂ်းၽႅၼ်ႇလိၼ်မိူင်း ၶုတ်းၸိူင်ႉႁိုဝ် ၽဝ်ၸိူင်ႉႁိုဝ် ဢၼ်ဝူၺ်ႇဢၼ်ႁၢင်ႈထွၵ်ႇၸိူဝ်းၵေႃႈ မၼ်းၶၢင်းၼႄၽႂ်ၵေႃႈ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း။ ဢၼ်ၼႆႉ ၽြႃးပဵၼ်ၸဝ်ႈသွၼ်တီႈ ၸဝ်ႈယႃႇႁုလႃႇၼၼ်ႉၼႃႇ။ ယႃႇႁုလႃႇဢိူၺ်း ၼႆဝႃႈ တူဝ်ႁဝ်းၼႆႉ ၸႂ်ႁဝ်းၼႆႉၼႆႉ ႁဝ်းလူဝ်ႇဝႆႉမိူၼ်ၼင်ႇၽႅၼ်ႇလိၼ်မိူင်း ၼႆဝႃႈ။ ၽႂ်ၶႂ်ႈႁဵတ်းသင်ၵေႃႈ မၼ်းပွင်ႉ မၼ်းၶၢင်း မၼ်းလႃႇ။ ၼႆႉ ၸႂ်တဵၼ်းႁဝ်း မေႃဝႆႉမိူၼ်ၽႅၼ်ႇလိၼ်မိူင်း။ ႁဝ်းတေလႆႈႁၼ်ဝႃႈ ၵူၼ်းၼႂ်းလူၵ်ႈလေႃးၵႃႉၼႆႉ သင်ဝႃႈ ၵူၼ်းၸၢႆးၵေႃႈ ႁဝ်းဝူၼ်ႉမိူၼ်ၼင်ႇပဵၼ်ပေႃႈႁဝ်းၵေႃႉၼိုင်ႈဢႃႈ၊ ၵူၼ်းယိင်းၵေႃႈ ဝူၼ်ႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈဢႃႈ။ ပေႃးဢႃႇယုဢႃႇယွႆႇ ပဵင်းပေႃႈပဵင်းမႄႈႁဝ်း၊ ပေႃးပဵင်းပီႈႁဝ်းၵေႃႈ ဝႆႉမိူၼ်ၼင်ႇပီႈဢၢႆႈပီႈၼၢင်းႁဝ်းဢႃႈ။ ဝႆႉမိူၼ်ၼင်ႇ ပေႃးလဵၵ်ႉလိူဝ်ႁဝ်းၵေႃႈ ဝႆႉမိူၼ်ၼင်ႇၼွင်ႉယိင်းၼွင်ႉၸၢႆး၊ ပေႃးဢႃႇယွႆႇပဵင်းလုၵ်ႈပဵင်းလၢၼ်ႁဝ်းၵေႃႈ ဝႆႉမိူၼ်ၼင်ႇလုၵ်ႈလၢၼ်ႁဝ်းဢႃႈ။ ၶဝ်ဢမ်ႇႁူႉၵေႃႈ ပွႆႇၶဝ်ဢႃႈ။ တေလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်ၶဝ်ဢႃႈ။ ပေႃးပဵၼ်ၸိူင်ႉၼႆၼႆ လွင်ႈတၢင်းၽိတ်းၼႆႉ မၼ်းဢမ်ႇၸၢင်ႈဢဝ်လွင်ႈတၢင်းၽိတ်းၽႂ်မႃးသႂ်ႇဢႃႈ၊ ႁဝ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ ဢၼ်ၼႆႉ ႁဝ်းဝႃႈ တၢၼ်ႇၵူၼ်းတီႈၸၢင်ႈတိုဝ်းၵမ်တြႃးၵူၺ်း။ မၢင်ၽဝ်ႇမၢင်ပွၵ်ႈၼႆၼႆႉ ဢၼ်မၼ်းလီၵူဝ်ၼႃႇ လႄႈၼၼ်ႉ သမ်ႉမီးထႅင်ႈၼင်ႇၵဝ်ႇ။ သြႃႇၵဝ် သြႃႇမိူဝ်းဝႃႈ သြႃႇၵဝ်ၼႆႉၶႅမ်ႉဝႃႈ သြႃႇမိူဝ်းဢမ်ႇၶႅမ်ႉဝႃႈ ၸိူင်ႉၼႆ။ ဢၼ်ၼႆႉၵေႃႈ သမ်ႉလီၵူဝ်ၼင်ႇၵဝ်ႇ။ ႁဝ်းသမ်ႉႁႃလွင်ႈတၢင်းၽိတ်း ၵေႃႉၼၼ်ႉၵေႃႉၼႆႉ တၢင်းၽိတ်းၸဝ်ႈၵဝ်ႇ သမ်ႉဢမ်ႇႁၼ်၊ သမ်ႉႁၼ်တၢင်းၽိတ်းပိူၼ်ႈယူႇတိၵ်းတိၵ်းၼၼ်ႉၼႃႇ။ ဢပုမ်ႇမၼ်းမီးဝႆႉဢၼ်ၼိုင်ႈဢႃႈ။ မီးဝုၼ်ၸဝ်ႈသွင်ပႃး သမ်ႉၸဝ်ႈသြႃႇၼိုင်ႈပႃး၊ ၸဝ်ႈသြႃႇၼိုင်ႈ ဢွၵ်ႇၵႂႃႇတၢင်းၼွၵ်ႈ ပိူၼ်ႈၽိတ်ႈတၢင်းၵႂႃႇ ၵႂႃႇႁပ်ႉၶဝ်ႈသွမ်း။ ၵမ်းၼႆႉ ၵေႃႉၼိုင်ႈသမ်ႉၵႂႃႇဝဵတ်းပႃဝႃႈ၊ ၵေႃႉၼိုင်ႈသမ်ႉၵႂႃႇယႃႉႁင်းၽိုင်ႈဝႃႈ။ ၵမ်းၼႆႉ ထိုင်သြႃႇၶဝ်မႃးယဝ်ႉၼႆ ၵေႃႉလႂ်ၵေႃႈ ၼႅတ်ႈလႅၼ်ႈၼႆ မႃးႁႃဝႃႈ။ ၵေႃႉဢၼ်မႃးဝဵတ်းပႃၼၼ်ႉ ၵႂႃႇတၢင်ႇလဝ်ႈၼႄ ၸဝ်ႈသြႃႇၼၼ်ႉ ၼွၼ်းတၢင်းဝႃႈ၊ ၸဝ်ႈသြႃႇၶႃႈ ၼႆဝႃႈ။ ႁဵတ်းသင် ၸဝ်ႈၼႆႉ မၼ်းၵႂႃႇယႃႉၵိၼ်ႁင်းၽိုင်ႈဢေႃႈ ၼႆဝႃႈ။ ႁင်းၽိုင်ႈမီးၼိူဝ်တူၼ်ႈမႆႉ ၵႂႃႇယႃႉၵိၼ်ၶဝ်ႈ ၼႆဝႃႈ။ မိူဝ်ႈသမ်ႉယူႇတီႈလႂ် မၼ်းႁၼ်မၼ်းလႃႇ ၼႆဝႃႈ။ ၶႃႈဝဵတ်းပႃဢေႃႈ ၼႆဝႃႈ။ တူဝ်ၸဝ်ႈၵဝ်ႇၵေႃႈ ၽိတ်းၼင်ႇၵဝ်ႇ၊ မၼ်းသမ်ႉဢမ်ႇႁူႉဝႃႈၼႆ မၼ်းဝဵတ်းပႃၵေႃႈ ၽိတ်းၼင်ႇၵဝ်ႇဢႃႈ။ ၵေႃႉဢၼ်ၵႂႃႇယႃႉႁင်းၽိုင်ႈၵေႃႈ ၽိတ်းၼင်ႇၵဝ်ႇ။ ၵေႃႉဢၼ်မႃးယႃႉႁင်းၽိုင်ႈ သမ်ႉမႃးတၢင်ႇလဝ်ႈၼႄ သြႃႇမၼ်းထၢင်ႇဝႃႈ ၸဝ်ႈသြႃႇ ၸဝ်ႈသြႃႇၶႃႈ ႁဵတ်းသင်လႃႇ။ ၸဝ်ႈၼႆႉ မၼ်းၵႂႃႇဝဵတ်းပႃဢေႃႈ ၼႆဝႃႈ။ မိူဝ်ႈသမ်ႉယူႇတီႈလႂ်ႁၼ်ဝႃႈ ၶႃႈယူႇၼိူဝ်တူၼ်ႈမႆႉႁၼ်ၼႃႇ။ မိူဝ်ႈၵႂႃႇႁဵတ်းသင်ၼိူဝ်တူၼ်ႈမႆႉ ၶႃႈၵႂႃႇယႃႉႁင်းၽိုင်ႈဢေႃႈ ၼႆဝႃႈ။ ဢတ်ႉတလႄႈ ဢတ်ႉတၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ တၢင်းၽိတ်းပိူၼ်ႈသမ်ႉႁၼ်ၼႃႇ၊ တၢင်းၽိတ်းၸဝ်ႈၵဝ်ႇသမ်ႉဢမ်ႇႁၼ်ၼႃႇ။ ၵေႃႈၼႆ သြႃႇႁဝ်းၸင်ႇလႆႈလၢတ်ႈ သူၼႆႉ ၶဝ်ႈမႃးၼႂ်းသႃႇသၼႃႇၵေႃႈ တၢၼ်ႇတေမႃးမႄးတူဝ်မႄးၸႂ်၊ ၶဝ်ႈမႃးၵျၢင်ႉတိုဝ်းၵမ်တြႃးၵေႃႈ တၢၼ်ႇတေမႃးမႄးတူဝ်ၼႆႉ မႄးၸႂ်ၼႆႉ ဢမ်ႇၸႂ်ႈ။ သမ်ႉမႃးႁႃတၢင်းၽိတ်းပိူၼ်ႈယူႇ၊ မႃးႁႃ မႃးသွပ်ႇၶၢဝ်ႇတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆႉ။ သူသုမ်းလွၵ်ႇသုမ်းလၢႆၼႆႉ သူၶဝ်ႈမႃးၼႂ်းသႃႇသၼႃႇၼႆႉ တြႃးၵေႃႈဢမ်ႇႁဵတ်း၊ ပရိယတ်ႉၵေႃႈဢမ်ႇသွၼ်၊ ပတိပတ်ႉၵေႃႈဢမ်ႇသွၼ်ၼႆႉ ထုၵ်ႇၼီႈတၵႃႇ။ ၺႃးၸဝ်ႈသြႃႇၶဝ် ပေႃႉႁင်းၶဝ်ဢႃႈ ထႃႈၶဝ်ဢႃႈ။ ၼႆႉမၼ်းမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ မၼ်းဢမ်ႇပေႃးႁၼ်တၢင်းၽိတ်းၸဝ်ႈၵဝ်ႇ၊ မၼ်းတေႁၼ်တၢင်းၽိတ်းပိူၼ်ႈတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းမႃးႁဵတ်းတြႃးၼႆႉ ႁဝ်းလူဝ်ႇႁႃတၢင်းၽိတ်းႁဝ်းဢႃႈ။ တွၼ်ႈၼင်ႇဢၼ်မီးၸႂ်ၼႆႉ ႁဝ်းယင်းလူဝ်ႇလႆႈမေႃပွႆႇဝၢင်းဢႃႈ၊ ဢၼ်မီးၸႂ်ၼႆႉ ၶႅၼ်းႁၢႆႉ။ ၵၢၼ်ဢၼ်ႁဝ်းတေႁဵတ်းတြႃးၼႆႉ ပေႃးၸႂ်ႁဝ်း ဢမ်ႇၸိုၼ်ႈပွတ်ႇၶၢဝ်သႂ် ထၢင်ႇဝႃႈမၼ်းတေလီ မၼ်းသမ်ႉၶီ၊ ထၢင်ႇဝႃႈတေၵႂႃႇၼိပ်ႉပၢၼ်ႇၼႆ သမ်ႉတူၵ်းၼႃးလၢႆး။ မၼ်းလီၵူဝ်ၼင်ႇၵဝ်ႇ။ ယူႇလၢႆလၢႆၵူၼ်းႁဝ်းၼႆႉ ႁဝ်းလူဝ်ႇမေႃယွမ်း။ ပေႃးႁဝ်းလႆႈႁူႉၵႃႈၶၼ်ဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၶႂ်ႈပူၼ်ႉတုၵ်ႉၶ ထိုင်သုၶ၊ ၵွပ်ႈပိူဝ်ႈႁဝ်းငိူဝ်ႈ ၵွပ်ႈပိူဝ်ႈႁဝ်းဝွတ်ႇ ၵွပ်ႈပိူဝ်ႈႁဝ်းဢႃႉ ၵွပ်ႈပိူဝ်ႈႁဝ်းလပ်းသိင်ႇ ၼင်ႇႁိုဝ်လႄႈမၼ်းပေႃးတေႁိူဝ်ႈ ၼင်ႇႁိုဝ်လႄႈပေႃးတေဢမ်ႇငိူဝ်ႈ ၼင်ႇႁိုဝ်လႄႈပေႃးတေဢမ်ႇယွင်ႇၼၼ်ႉ ႁဝ်းၵေႃႈလူဝ်ႇလိူၵ်ႈႁႃ တြႃးဢၼ်တီႈမၼ်း ႁဝ်းလူဝ်ႇႁဵတ်း ႁႂ်ႈမၼ်းပေႃးထုၵ်ႇ၊ ဢၼ်ႁၢႆႉႁႂ်ႈမၼ်းပေႃးလီ၊ ဢၼ်လီယဝ်ႉ ၼင်ႇႁိုဝ်မၼ်းတေလီထႅင်ႈ။ ဢၼ်ၼႆႉမၼ်းပဵၼ်ပုၼ်ႈၽွၼ်း ဢၼ်ပုၼ်ႈတႃႇၵူၼ်းၵျၢင်ႉတိုဝ်းၵမ်တြႃး။ ၵူၼ်းႁဝ်းၵူႈၵေႃႉၵေႃႉၼႆႉ ၵိူတ်ႇမႃးၼႂ်းလူၵ်ႈလေႃးၵႃႉၼႆႉ ဢၼ်မိူၵ်ႈၼႆႉ မၼ်းဢမ်ႇမီးၽႂ်၊ မိူၵ်ႈၵၼ်ၵူႈၵေႃႉ။ ၵွပ်ႈပိူဝ်ႈႁဝ်းမိူၵ်ႈၼၼ်ႉၼႃႇ ႁဝ်းတေဢမ်ႇမိူၵ်ႈၼႆႉ ႁဝ်းၸင်ႇတေဢဝ်ၼမ်ႉမိူၵ်ႈႁဝ်းဢွၵ်ႇၼၼ်ႉ။ ၸင်ႇဝႃႈ ၵူၼ်းႁဝ်းၼႆႉ ၽိတ်းယူႇသမ်ႉဢမ်ႇႁူႉၼႆႉ ၶႅၼ်းၼႃႇ။ ၵူၼ်းႁူႉသမ်ႉဢမ်ႇႁူႉၽိတ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁႃတြႃးၼႆႉ ပေႃးႁၼ်ၸဵပ်း ႁၼ်တုၵ်ႉၶမႃးၼႆႉ မၼ်းဢမ်ႇၸၢင်ႈႁၼ်ပိူၼ်ႈဢႃႈ၊ မၼ်းႁၼ်ၵဝ်လုမ်းလုမ်းဢႃႈ။ ၸွင်ႇလီဝႃႈ ၵဝ်တီႈလုမ်းလုမ်း တီႈဢၼ်ထၢင်ႇဝႃႈ ထၢင်ႇယႂ်ႇဝႃႈပဵၼ်ၵဝ်ၼႆႉၵေႃႈ ဢမ်ႇၸႂ်ႈၼႃႇ၊ မၼ်းပဵၼ်ဢၼတ်ႉတၼႆႉ။ မၼ်းသုတ်း ဢၼတ်ႉတသုတ်းယွတ်ႈၼၼ်ႉၼႃႇ။ မၼ်းၵေႃႈႁႃလွင်ႈတၢင်းၽိတ်းပႆ၊ မၼ်းႁႃတၢင်းၽိတ်းၸဝ်ႈၵဝ်ႇဝႆႉ။ ပေႃးႁၼ်တၢင်းၽိတ်းၸဝ်ႈၵဝ်ႇယဝ်ႉၼႆၵေႃႈ တေလႆႈဢဝ်ၽိူဝ်ႉၸဝ်ႈၵဝ်ႇဢွၵ်ႇ၊ ဢဝ်ၽီၸဝ်ႈၵဝ်ႇဢွၵ်ႇ၊ ဢဝ်ၽဵတ်ႇၸဝ်ႈၵဝ်ႇဢွၵ်ႇ။ ဢမ်ႇလူဝ်ႇၵႂႃႇဢဝ်ၽိူဝ်ႉပိူၼ်ႈ ၽီပိူၼ်ႈ ၽဵတ်ႇပိူၼ်ႈဢွၵ်ႇ၊ ယႃႇပေၵႂႃႇႁၼ်ၸဵပ်းပိူၼ်ႈ၊ တေလႆႈႁၼ်ၸဵပ်းၸဝ်ႈၵဝ်ႇတိၵ်းတိၵ်းၵူၺ်း။ ဢၼ်ၼႆႉ မၼ်းပဵၼ်လွင်ႈတၢင်းသဵတ်ႈၸႃႇ လွင်ႈတၢင်းတြႃး တီႈဢၼ်မၢၼ်ႇမႅၼ်ႈၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵ်ႉၵုၸၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။